မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈၸိုဝ်ႈသြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ဢွၵ်ႇမႃးလၢတ်ႈလွင်ႈတူဝ်ၼပ်ႉ လွင်ႈႁႅင်းတူဝ်ၼပ်ႉၶႃႈၼေႃႈ။ ႁႅင်းတူဝ်ၼပ်ႉ တူဝ်ၼပ်ႉၼႆႉ ပေႃးမီးတူဝ်လဵဝ်ၵူၺ်းတႄႉ မၼ်းလီၵူႈတူဝ် ၵူႈတူဝ်ၶႃႈၼႃႇ။ မၼ်းလီၵူႈတူဝ်ၶႃႈ ပေႃးမီးတူဝ်လဵဝ်ၵူၺ်း။ မိူၼ်ၼင်ႇၵူၼ်းႁဝ်းၶႃႈ ပေႃးမီးၵေႃႉလဵဝ်ၵေႃႈ လီတႄႉလီဝႃႈၼႃႇ။ ပေႃးမီးၵေႃႉလဵဝ် ပေႃးမီးသွင်ၵေႃႉ ပေႃးၼႆၼၼ်ႉၼႃႇ မၼ်းပေႃးမႅၼ်ႈၵၼ်။ ပေႃးမႅၼ်ႈၵၼ်ၵေႃႈမႅၼ်ႈၵၼ် ပေႃးဢမ်ႇမႅၼ်ႈၵၼ်ၵေႃႈဢမ်ႇမႅၼ်ႈၵၼ်။ ၵူၼ်းႁဝ်းၵေႃႈ လိူမ်ႈတင်ႈတႄႇသွင်ၵေႃႉၶိုၼ်ႈတၢင်းၼိူဝ်ၼႃႇ ၸင်ႇဝႃႈမႅၼ်ႈၵၼ် မႅၼ်ႈၵၼ်လႆႈတူၺ်းတီႈၼၼ်ႈ။ တူဝ်ၼပ်ႉၵေႃႈ ပေႃးမီးတူဝ်လဵဝ်ၼႆႉ လီၵူႈတူဝ်ၶႃႈၼႃႇ။ ပေႃးမီးတူဝ်ၼပ်ႉၼႆႉ လီၵူႈတူဝ်။ ၵူၺ်းၵႃႈ ပေႃးသွင်တူဝ်မႃးပွင်ၵၼ် သွင်တူဝ်မႃးလေႃးၵၼ် တီႈပွင်ႇမၼ်းၵေႃႈ ပိူင်ႈၵႂႃႇၵမ်းလဵဝ်။ ပေႃးသၢမ်တူဝ် သီႇတူဝ် ႁႃႈတူဝ် ႁူၵ်းတူဝ် ၸဵတ်းတူဝ် ပႅတ်ႇတူဝ် ၵဝ်ႈတူဝ် 10 တူဝ်ၼႆႉ ၼိုင်ႈၶႅၼ်းတီႈပွင်ႇမၼ်း ၶႅၼ်းမီးၼမ်။ မိူၼ်ႁဝ်းမီးလုၵ်ႈၼွင်ႉတပႄး ႁဝ်းမီးၵေႃႉၼိုင်ႈ ပေႃးမီးလုၵ်ႈၼွင်ႉတပႄးၵေႃႉလဵဝ်တႄႉ မၼ်းၵေႃႈလီယူႇ။ ပေႃးလီၵေႃႈလီ ပေႃးဢမ်ႇလီၵေႃႈဢမ်ႇလီ။ တႄႇဝႃႈ ပေႃးမီး 10 ၵေႃႉၼႆႉၼႃႇ ၼႂ်း 10 ၵေႃႉၼႆႉ ပေႃးမၼ်းမီးၵူၼ်းႁၢႆႉ ပေႃးၼႆ တေသုၵ်ႉသၵ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉၵေႃႈ မိူၼ်ၵၼ်ဢႃႈ။ မိူဝ်ႈလဵဝ်ၼႆႉ ပိူၼ်ႈၸႂ်ႉၽူင်း ၸႂ်ႉၸၢၵ်ႈလၢတ်ႈၼႃႇ။ ၵူၼ်းမိူင်းထႆး ပိူၼ်ႈႁွင်ႉဝႃႈ မိုဝ်းထိုဝ်ၼႃႇ။ ၵူၼ်းမိူင်းထႆးၼႆႉ ၶဝ်လၢတ်ႈၵႂၢမ်းၸွမ်းထႆးၼႃႇ။ မိုဝ်းထိုဝ်ၼႃႇ။ မိုဝ်း ပွင်ႇဝႃႈမိုဝ်း၊ ထိုဝ် ပွင်ႇဝႃႈယိပ်းၼႃႇ။ မိုဝ်းယိပ်းၼႃႇ။ မိုဝ်းယိပ်းၸၢၵ်ႈလၢတ်ႈၼႃႇ။ မၢၼ်ႈၵေႃႈႁွင်ႉဝႃႈ မိုဝ်းယိပ်းၸၢၵ်ႈလၢတ်ႈၼႆႉ။ ၵႄႈမၢၼ်ႈၼႆႉ ၶဝ်လၢတ်ႈၵႂၢမ်းမၢၼ်ႈၵႄႈ။ မၢၼ်ႈၼႆႉဝႃႈႁိုဝ်ၼႆ လက်ကိုင်ဖုန်း ၼႆဝႃႈ ၵႂၢမ်းမၢၼ်ႈၼႆႉၼႃႇ။ လက်ကိုင်ဖုန်း။ ၽူင်းၼႆႉၼႃႇ မၼ်းပဵၼ်ၵႂၢမ်းဢင်းၵိတ်ႉၼႃႇ။ ၽူင်းၼႆႉပဵၼ်ၵႂၢမ်းဢင်းၵိတ်ႉ။ ႁွင်ႉဝႃႈၽူင်းၼႆၵေႃႈလႆႈ၊ ႁွင်ႉဝႃႈမိုဝ်းထိုဝ်ၼႆၵေႃႈလႆႈ၊ ႁွင်ႉဝႃႈၸၢၵ်ႈလၢတ်ႈၼႆၵေႃႈလႆႈ။ ၵႂၢမ်းတႆးႁဝ်းဝႃႈၸၢၵ်ႈလၢတ်ႈ၊ ၵႂၢမ်းဢင်းၵိတ်ႉဝႃႈၽူင်း၊ ၵႂၢမ်းတႆးဝႃႈမိုဝ်းထိုဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉဢၼ်ႁဝ်းဢဝ်ၸႂ်ႉၼႂ်းၸၢၵ်ႈလၢတ်ႈၼၼ်ႉၼႃႇ မၼ်းမီးတီႈပွင်ႇမၼ်းၶႃႈ။ ပေႃးဝႃႈတူဝ်လဵဝ် ပေႃးၼႆတႄႉ မၼ်းလီၶႃႈ တူဝ်လဵဝ်တႄႉ။ တူဝ်ၼိုင်ႈပဵၼ်ထၢတ်ႈၾႆး ပွင်ႇဝႃႈပေႃႈ ပွင်ႇဝႃႈၽူႈၼမ်း ပွင်ႇဝႃႈၵူၼ်းလူင် ပွင်ႇဝႃႈတႃဝၼ်းၼႃႇ။ တူဝ်သွင်ပွင်ႇဝႃႈမႄႈယိင်း၊ တူဝ်သွင်ပွင်ႇဝႃႈမႄႈ၊ တူဝ်သွင်ပွင်ႇဝႃႈငိုၼ်း၊ တူဝ်သွင်ပွင်ႇဝႃႈတၢင်းႁၵ်ႉ၊ တူဝ်သွင်ပွင်ႇဝႃႈဢူၼ်ႈဢွၼ်ႇၼႃႇ၊ တူဝ်သွင်ပွင်ႇဝႃႈလိူၼ်၊ တူဝ်သွင်ပွင်ႇဝႃႈမႄႈ။ ပေႃးၸိူင်ႉၼၼ် တူဝ်ၼိုင်ႈၵေႃႈလီ တူဝ်သွင်ၵေႃႈလီ။ တူဝ်သၢမ် ဢွင်ႇပေႉပိူၼ်ႈၼႃႇ၊ တူဝ်သၢမ်ၼႆႉ ဢွင်ႇပေႉပိူၼ်ႈ။ တူဝ်သီႇ မေႃလၢတ်ႈမေႃၸႃ၊ တူဝ်ႁႃႈ မီးပိင်ႇၺႃႇ မီးသတိဝီႇရိယ မီးသတိပိင်ႇၺႃႇ တူဝ်ႁႃႈ။ တူဝ်ႁူၵ်း မေႃၵျေႃႇ မေႃပျေႃႇ မေႃသိူဝ်း မေႃမူၼ်ႈ မေႃသိူဝ်း မေႃဢုပ်ႇ မေႃလၢတ်ႈ မေႃပျေႃႇ မေႃသိူဝ်းၼႃႇ တူဝ်ႁူၵ်း။ တူဝ်ၸဵတ်း ပဵၼ်ၵူၼ်းၵႆႉၼႃႇ၊ တူဝ်ၸဵတ်း ပဵၼ်ၵူၼ်းၵႆႉ။ တူဝ်ပႅတ်ႇ ပဵၼ်ၵူၼ်းမၢၵ်ႈမီးၼႃႇ မၢၵ်ႈမီးသထေး။ တူဝ်ၵဝ်ႈ ပွင်ႇဝႃႈ မီးသၢမ်မဵဝ်း ဢၼ်လီမၼ်းမီးသၢမ်မဵဝ်းၼႃႇ။ တူဝ်ၵဝ်ႈၼႆႉ မၼ်းလီသၢမ်မဵဝ်းၼႃႇ လီသၢမ်မဵဝ်း။ ပေႃးတူဝ်သုၼ်ၼႆႉ သမ်ႉပဵၼ်ယေႃးၵႃႇၼႃႇ၊ တူဝ်သုၼ်ၼႆႉ ပဵၼ်ယေႃးၵႃႇ ၽယႃႇတၢင်းပဵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈတီႈပွင်ႇမၼ်း တူဝ်လဵဝ် တူဝ်လဵဝ်ၼႆႉ မၼ်းလီၵူႈမဵဝ်းၶႃႈ။ တူဝ်ၵဝ်ႈ လီသၢမ်မဵဝ်းၼႃႇ ၼႃႇ။ တူဝ်ၼိုင်ႈ ပွင်ႇဝႃႈ ၽူႈၼမ်းၵူၼ်းလူင် ပေႃႈၼႃႇ ပေႃႈၸဝ်ႈၵျေးၸူး ႁိုဝ်ဝႃႈ ၽူႈယႂ်ႇၵူၼ်းလူင် ၽူႈၼမ်း ၽူႈဢွၼ်ႁူဝ်ၼႃႇ။ တူဝ်သွင် ပွင်ႇဝႃႈ မႄႈၼႃႇ မႄႈ မႄႈယိင်း ဢူၼ်ႈဢွၼ်ႇ တွင်းၵိုမ်း တွင်းၸႃး တၢင်းႁၵ်ႉ ၵၢၼ်ငိုၼ်းလီ တၢင်းႁၵ်ႉလီ။ တူဝ်သၢမ် ပွင်ႇဝႃႈ ဢွင်ႇပေႉပိူၼ်ႈ။ တူဝ်သီႇ ပွင်ႇဝႃႈ မေႃလၢတ်ႈမေႃၸႃ။ တူဝ်ႁႃႈ ပွင်ႇဝႃႈ မီးသတိပိင်ႇၺႃႇ။ တူဝ်ႁူၵ်း ပွင်ႇဝႃႈ မေႃၵျေႃႇ မေႃပျေႃႇ မေႃသိူဝ်း မေႃမူၼ်ႈ မေႃဢုပ်ႇ မေႃလၢတ်ႈ။ တူဝ်ၸဵတ်း ပဵၼ်ၵူၼ်းၵႆႉ။ တူဝ်ပႅတ်ႇ ပဵၼ်သထေး ပဵၼ်ၵူၼ်းမၢၵ်ႈမီး။ တူဝ်ၵဝ်ႈၼႆႉ လီသၢမ်မဵဝ်းၼႃႇ၊ တူဝ်ၵဝ်ႈၼႆႉ လီလိူဝ်ပိူၼ်ႈ။ တူဝ်ၵဝ်ႈၼႆႉ လီလိူဝ်ပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉၼႆႉ မၼ်းမီးတီႈပွင်ႇမၼ်း လီၵူႈတူဝ်ၶႃႈၼႃႇ။ ပေႃးဝႃႈတူဝ်လဵဝ်တႄႉ လီယူႇတိၵ်းတိၵ်းၵူၺ်းၵေႃႈ ၼိုင်ႈတူဝ်လဵဝ်ၵေႃႈလီယူႇ၊ သွင်တူဝ်လဵဝ်ၵေႃႈလီယူႇ၊ သၢမ်တူဝ်လဵဝ်ၵေႃႈလီယူႇၼႃႇ။ ပေႃးဝႃႈတူဝ်လဵဝ် တူဝ်လဵဝ်ၼႆႉလီယူႇ။ ပုင်ႇတႅၵ်ႈမၼ်းၵေႃႈ မိူၼ်ၵူၼ်းႁဝ်းၼၼ်ႉၼႃႇ ပေႃးယူႇၵေႃႉလဵဝ်တႄႉလီယူႇ။ တႄႇပေႃးမီးသွင်ၵေႃႉၶိုၼ်ႈတၢင်းၼိူဝ်ၼႆႉ မၼ်းတေမႅၼ်ႈၵၼ်ႁႃႉ ဢမ်ႇမႅၼ်ႈၵၼ်ႁႃႉၼႆႉ မၼ်းတူၺ်းတီႈပွင်ႇမၼ်းထႅင်ႈၵမ်း။ တူဝ်ၼပ်ႉၵေႃႈမိူၼ်ၵၼ်ၶႃႈ။ တူဝ်ၼပ်ႉၼႆႉ ပေႃးမီးသွင်တူဝ် မႃးပွင်ၵၼ်ပႃးၼႆ တီႈပွင်ႇပဵၼ်ထႅင်ႈမဵဝ်း၊ ပေႃးသၢမ်တူဝ်ပဵၼ်ထႅင်ႈမဵဝ်း၊ ပေႃးသီႇတူဝ် ႁႃႈတူဝ် ႁူၵ်းတူဝ် ပဵၼ်ထႅင်ႈမဵဝ်း။ ၵွပ်ႈပိူဝ်ႈမၼ်း တီႈပွင်ႇမၼ်းလႅၵ်ႈလၢႆႈၵႂႃႇ။ ၼေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ဢဝ်ၸႂ်သႂ်ႇ ဢဝ်ၸႂ်သႂ်ႇ ၼႃႇ လူဝ်ႇဢဝ်ၸႂ်သႂ်ႇ ပႃးၸႂ်ပႃးၶေႃး ၸႂ်ၸပ်းၸႂ်ပႅၼ်း ႁၵ်ႉတူဝ်ႁၵ်ႉၸႂ် ၼႃႇ တူဝ်ၽႂ်ၸႂ်မၼ်း လူဝ်ႇမေႃႁၵ်ႉ ၼႃႇ။ ပေႃႈမႄႈႁဝ်းၵၢၼ်ႉလဵင်ႉလူလုမ်းလႃး ဢုမ်ႈဢုမ်ႈပႃးပႃး ႁွပ်ႇႁွပ်ႇၸေးၸေး ပွၼ်ႈၶဝ်ႈပွၼ်ႈၼမ်ႉ သမ်ႉတႃႇတေယႂ်ႇပဵၼ်ၵူၼ်းၼႆႉ ပေႃႈမႄႈႁဝ်းလုမ်းလႃးႁိူဝ်ႉၼႃႇ။ ႁဝ်းလူဝ်ႇမေႃႁၵ်ႉတူဝ်ႁၵ်ႉၸႂ်။ မႄႈႁဝ်းၼႆႉ ၶႅၼ်းတုၵ်ႉၶ မႄႈႁဝ်းၼႆႉ ၸေးဝႆႉၼႂ်းတွင်ႉၼၵ်း 9 လိူၼ်ၼၼ်ႉၼႃႇ။ 9 လိူၼ်ၼႆႉ ဢမ်ႇလႆႈလိုဝ်ႈႁိူဝ်ႉ၊ ၼွၼ်းယူႇၵေႃႈ လႆႈပႃးဝႆႉယူႇ၊ ၼင်ႈၵေႃႈ လႆႈပႃးဝႆႉယူႇ။ ပေႃးသူၸဝ်ႈ ဢဝ်ၼမ်ႉၼၵ်းမၢၵ်ႇႁိၼ် ၼမ်ႉၼၵ်းႁွႆႈၶေႃးသူၸဝ်ႈ ၼမ်ႉၼၵ်းၸွႆႉၼႆႉ ဢဝ်ႁွႆႈၶေႃးသူၸဝ်ႈဝႆႉ 9 လိူၼ်ၼႆႉ ၸွင်ႇသူၸဝ်ႈတေၶၢင်းႁိူဝ်ႉၼႆႉ ၼႃႇ၊ ၶၢင်းႁိူဝ်ႉ ၵူၼ်ႈ ၸဵပ်း။ ၵူၺ်းၵႃႈ မႄႈႁဝ်းၼႆႉ မၼ်းႁၵ်ႉႁဝ်းၼႃႇ၊ မၼ်းၶၢင်းၵူၼ်ႈ မၼ်းၶၢင်းႁိူဝ်ႉ၊ မၼ်းဢုမ်ႈဝႆႉလုၵ်ႈၼႆႉ 9 လိူၼ် 10 လိူၼ်ၼႃႇ ဢုမ်ႈဝႆႉၼႆႉ။ ပေႃးဝႃႈၵိူတ်ႇမႃးၵေႃႈ ဢမ်ႇၸႂ်ႈဝႃႈပူၼ်ႉၵမ်းလဵဝ်၊ ၵိူတ်ႇမႃးၵေႃႈ လႆႈၸဵတ်ႉၶီႈၸဵတ်ႉယဵဝ်ႈ လႆႈလုမ်းလႃး လဵင်ႉလူလုမ်းလႃး တႃႇတေၵိူတ်ႇပဵၼ်ၵူၼ်းၼႆႉ ယၢပ်ႇသုတ်းဢႃႈ။ တႃႇတေမႃးပဵၼ်ၵူၼ်းၵေႃႈယၢပ်ႇ၊ ၵိူတ်ႇပဵၼ်ၵူၼ်းၵေႃႈယၢပ်ႇ၊ ပေႃႈမႄႈၵေႃႈ လဵင်ႉလူလုမ်းလႃးယၢပ်ႇ၊ ယႂ်ႇပဵၼ်ၵူၼ်းမႃးၵေႃႈ ပေႃႈမႄႈတိုၵ်ႉမႆႈၸႂ်ၸွမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈတေႁဵတ်းသင်ၵေႃႈ လူဝ်ႇဝူၼ်ႉထိုင်ၵုင်ႇၵျေးၸူးပေႃႈမႄႈ၊ လူဝ်ႇႁၵ်ႉတူဝ်ႁၵ်ႉၸႂ်ၼႃႇ။ မၢင်ၵေႃႉၼႆႉတိုဝ်ႉၼႃႇ၊ မၢင်ၵေႃႉၼႆႉတိုဝ်ႉၼႃႇ။ လုင်းသြႃႇဝႃႈ မၢႆၽူင်းသူၼႆႉ မၼ်းလီ လႅၵ်ႈၽႄလႃႈၼႆႉ မၼ်းလီၼႆႉ။ မၼ်းတွပ်ႇလုင်းသြႃႇဝႃႈ ႁိုဝ် လႆႈယိၼ်းယူႇလူး၊ ပိူၼ်ႈထူဝ်းမႃး လႆႈယိၼ်းယူႇလူး ၼႃႇ၊ လႆႈယိၼ်းယူႇလူး ပိူၼ်ႈထူဝ်းမႃးၼႃႇ။ မၼ်းတွပ်ႇၸိူင်ႉၼၼ်ၼႃႇ။ ပဵၼ်ၵူၼ်းတိုဝ်ႉၼႃႇ၊ ပဵၼ်ၵူၼ်းတိုဝ်ႉ ပဵၼ်ၵူၼ်းတိုဝ်ႉ။ ယဝ်ႉၵေႃႈ မီးၼႃႈႁိူၼ်းၼိုင်ႈ လုင်းသြႃႇၵႂႃႇတူၺ်းၶဝ်၊ ၶဝ်မီးလုၵ်ႈၸွမ်းၵၼ်သွင်ၵေႃႉ၊ ယဝ်ႉၵေႃႈ ၽူဝ်ၵေႃႈပဵၼ်တၢင်းပဵၼ် မေးၵေႃႈပဵၼ်တၢင်းပဵၼ် ၼႃႇ။ ၽူဝ်ၵေႃႈပဵၼ်ယေႃးၵႃႇ မေးၵေႃႈပဵၼ်ယေႃးၵႃႇ။ ဢူဝ်း တုၵ်ႉၶ ၼႃႈႁိူၼ်းၶဝ်ၼၼ်ႉ။ လုင်းသြႃႇၵႂႃႇလႄႇၶဝ်၊ လုင်းသြႃႇဝႃႈ မၢႆၽူင်းသူၼႆႉ မၼ်းလီ၊ သူၸဝ်ႈလႅၵ်ႈႁႂ်ႈလႃႈ။ ၶဝ်ဝႃႈ ဢမ်ႇလႅၵ်ႈ၊ ပွင်ႇထႃႈလူဝ်ႇလႆႈၵေႃႈပေႃး။ လုင်းသြႃႇၵေႃႈဝႃႈ လုင်းသြႃႇဢမ်ႇဢဝ်ငိုၼ်း၊ လုင်းသြႃႇဢမ်ႇဢဝ်ငိုၼ်း၊ လုင်းသြႃႇတေဢဝ်လူႇသူၸဝ်ႈလၢႆလၢႆၵူၺ်း။ ပေႃးသူၸဝ်ႈလႅၵ်ႈၼႆ တေလူႇသူလၢႆလၢႆၵူၺ်း၊ ဢဝ်ၵုသူဝ်ႇၵူၺ်း။ ဢမ်ႇဢဝ်ဢိတ်းႁႃႉၼႆ ဢမ်ႇဢဝ်၊ ၼိုင်ႈပျႃးၵေႃႈဢမ်ႇဢဝ်၊ လူႇသူၵူၺ်းၼႆ ပေႃးသူလႅၵ်ႈ ယင်းဢမ်ႇယွမ်းလႅၵ်ႈ၊ ယင်းဢမ်ႇယွမ်းလႅၵ်ႈ၊ ဢမ်ႇလႅၵ်ႈၶႃႈ၊ ၶဝ်ၵေႃႈဢမ်ႇလႅၵ်ႈ။ ပဵၼ်ၵူၼ်းၼႆႉၼႃႇ လူဝ်ႇလႆႈႁႃတၢင်းႁူႉ။ ပဵၼ်ၵူၼ်းၼႆႉ လူဝ်ႇႁႃတၢင်းႁူႉ၊ လူဝ်ႇႁႃပိင်ႇၺႃႇ၊ လူဝ်ႇႁႃပိင်ႇၺႃႇသႂ်ႇတူဝ်။ ပဵၼ်ၵူၼ်းၼႆႉ ဢမ်ႇၸႂ်ႈဝႃႈ ၵိူတ်ႇမႃးၵေႃႈ ၵေႃႉယႂ်ႇမႃး ပဵၼ်မၢဝ်ႇပဵၼ်သၢဝ် ႁႃငိုၼ်း ႁႃၵိၼ်ၶဝ်ႈၵိၼ်ၼမ်ႉ ၵၢင်ဝၼ်းႁဵတ်းၵၢၼ် ၵၢင်ၶမ်ႈၼွၼ်း၊ ၵၢင်ဝၼ်းႁဵတ်းၵၢၼ် ၵၢင်ၶမ်ႈၼွၼ်း ၸိူင်ႉၼၼ်ၼႆႉ မၼ်းဢမ်ႇၸႂ်ႈမဵဝ်းမၼ်း။ ၵူၼ်းၼႆႉ ပိူၼ်ႈတွင်ႈႁႃပိင်ႇၺႃႇၼႃႇ၊ ႁႃပိင်ႇၺႃႇ ႁႃတၢင်းႁူႉ၊ ဢဝ်တၢင်းႁူႉသႂ်ႇတူဝ် ၵူႈဝၼ်းၵူႈဝၼ်း။ ပိင်ႇၺႃႇၼႆႉ မီးႁွပ်ႈတူဝ်ႁဝ်း၊ ႁႃငၢႆႈၼႃႇ ၼႃႇ ႁႃငၢႆႈၼႃႇ။ တူၺ်းၼမ်ၼမ်ၵေႃႈတွင်း၊ ထွမ်ႇၼမ်ၼမ် တူၺ်းၼမ်ၼမ်ၵေႃႈတွင်း၊ တႅမ်ႈၼမ်ၼမ်ၵေႃႈႁူႉ ၵေႃႈမေႃ ၵေႃႈတွင်း၊ ယိၼ်းၼမ်ၼမ် ထွမ်ႇၼမ်ၼမ် ဝႃႈၼမ်ၼမ်ၵေႃႈတွင်း။ ဢမ်ႇၸႂ်ႈဝႃႈ လူဝ်ႇၵႂႃႇၶိုၼ်ႈႁူင်းႁဵၼ်းၸၼ်ႉသုင်သုင် ၸၼ်ႉ 10 ၵေႃႈဢမ်ႇၸႂ်ႈ။ လူဝ်ႇႁႃတၢင်းႁူႉ ပိူၼ်ႈႁဵတ်းႁိုဝ်ယူႇ ပိူၼ်ႈႁဵတ်းႁိုဝ်ၵိၼ် ပိူၼ်ႈၵိၼ်ၸိူင်ႉႁိုဝ် ပိူၼ်ႈယူႇၸိူင်ႉႁိုဝ် ပိူၼ်ႈၼုင်ႈၸိူင်ႉႁိုဝ် ပိူၼ်ႈလၢတ်ႈၸိူင်ႉႁိုဝ် လဵပ်ႈႁဵၼ်း လၢႆးလၢတ်ႈလၢႆးၸႃပိူၼ်ႈၼႃႇ လဵပ်ႈႁဵၼ်း။ လွင်ႈယူႇပိူင်ၵိၼ်ပိူၼ်ႈ ဢဝ်ပဵၼ်တၢင်းႁူႉၸဝ်ႈၵဝ်ႇ။ မႃးယူႇမိူင်းထႆးၵေႃႈ လူဝ်ႇႁႃတၢင်းႁူႉၶႃႈ။ လူဝ်ႇႁၵ်ႉတူဝ်ႁၵ်ႉၸႂ်ၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ပီႈၼွင်ႉၶဝ်ထၢမ်မႃးၵေႃႈၼမ်ၼႃႇ မိူဝ်ႈလဵဝ် ယွၼ်းဢၶႂၢင်ႉၵွၼ်ႇ ယွၼ်းဢၶႂၢင်ႉၵူႈၵေႃႉၵူႈၵူၼ်း တေတူၺ်းမၢႆတူဝ်ၼပ်ႉ ပၼ်ပေႃႈမႄႈပီႈၼွင်ႉဢၼ်ထၢမ်မႃးၵွၼ်ႇၼႃႇ။ ပေႃးတေဢုပ်ႇတိၵ်းတိၵ်း မၼ်းယဝ်ႉပွၵ်ႈတၢင်းဢုပ်ႇၼႆႉၼေႃႈ။ 062-01-31965 ၼႃႇ။ ဢၼ်ၼႆႉ 20 ဢမ်ႇလီၶႃႈ၊ 20 ဢမ်ႇလီ၊ 01 ၵေႃႈဢမ်ႇလီ၊ ဢဝ် 8 ႁႂ်ႈၼႃႇ မၼ်းဢမ်ႇလီၶႃႈ။ 099-139-9256 ၼႃႇ။ ဢၼ်ၼႆႉတႄႉၵေႃႈ ပဵၼ်ၵူၼ်းၸႂ်မႆႈ ပဵၼ်ၵူၼ်းၸႂ်မႆႈဢိတ်းၼိုင်ႈၼႃႇ ၵေႃႈၸႂ်ႉလႆႈၶႃႈၼေႃႈ။ ၸႂ်မႆႈ ၸႂ်ႁွၼ်ႉ ၸႂ်မႆႈ ၸႂ်ၵျၢမ်း ၸႂ်ပိတ်း ၸႂ်လမ်ငၢႆႈ တေႃးသယႂ်ႇ ဢၼ်ၼၼ်ႉဢိတ်းၼိုင်ႈ ၵေႃႈဢဝ်ၸႂ်ႉလႆႈၶႃႈၼႃႇ။ ပေႃးဝႃႈမီးငိုၼ်းၵေႃႈ သိုဝ်ႉၵၼ်ၶႅမ်ႉၶႅမ်ႉၼႃႇ။ 098-7567-125 ဢၼ်ၼႆႉမၼ်းလီၶႃႈ။ 6776 ၼႆႉ ပဵၼ်မူၺ်ႉလူင်ၶႃႈ။ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ လႆႈယၢၼ်ၵၼ် လႆႈၽၢတ်ႇၵၼ် ယူႇၵေႃႉတီႈၵေႃႉတၢင်းၼႃႇ၊ တၢင်းႁၵ်ႉဢမ်ႇလီ။ ပေႃႈမႄႈလုၵ်ႈလၢင်းၵေႃႈ လႆႈၽၢတ်ႇလႆႈယၢၼ်ၵၼ်၊ ၼႃႈၵၢၼ်တႃငၢၼ်း လွင်ႈပၢႆးမၢၵ်ႈမီးၵေႃႈ လူႉလႅဝ်ႁႂ်ႈၼႆ။ 6776 ၼႆႉ ယႃႇပေၸႂ်ႉၶႃႈ။ 6776 ၼႆႉ လီၵူဝ်ၼႃႇၼေႃႈ။ ဢၼ်ၼႆႉ ပႅတ်ႈႁႂ်ႈၼႃႇ။ မႂ်ႇသုင်ၶႃႈ သၢဝ်တႆးဢွၼ်ႇ ၼႃႇ မႂ်ႇသုင်ၶႃႈ။ 094-396-4758 ဢၼ်ၼႆႉလႆႈၶႃႈ ၸႂ်ႉလီၶႃႈၼေႃႈ ၸႂ်ႉလႆႈၶႃႈၼေႃႈ။ 098-463-1095 ၼႃႇ ဢၼ်ၼႆႉဢမ်ႇလီၶႃႈ။ 01 10 ၵေႃႈဢမ်ႇလီၼႃႇ၊ 01 10 ဢမ်ႇလီ၊ 13 31 ဢမ်ႇလီၼႃႇ။ ဢဝ် 8 ႁႂ်ႈၼေႃႈ ယႃႇပေၸႂ်ႉ။ 062-920-9918 ၼႃႇ ဢၼ်ၼႆႉ 20 ၼႆႉ ဢမ်ႇလီၶႃႈ။ 20 ၼႆႉ ပဵၼ်ၼိူဝ်ႉငွၵ်ႈၼႃႇ ပဵၼ်ယေႃးၵႃႇ ပဵၼ်ၵိၼ်ႇသႃႇ ပဵၼ်ၸဵပ်းပဵၼ်ယဵၼ်း ၼႂ်းတွင်ႉၼႂ်းသႆႈ ၼႂ်းတွင်ႉၼႂ်းပုင်ၶႃႈ။ 02 ၼႆႉ ဢမ်ႇလီၶႃႈၼႃႇ။ 1881 ၵေႃႈ ၺႃးပႅတ်ႉၺႃးလႅၼ် ပိူၼ်ႈသိုဝ်ႉဢမ်ႇယူႇတေႃႇႁဝ်း ဢၼ်ၼႆႉၵေႃႈ 8 ႁႂ်ႈ။ ၵမ်းၼႆႉထႅင်ႈ 083-579-97883 ၼႃႇ ဢၼ်ၼႆႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ 062-634-9876 ဢၼ်ၼႆႉဢမ်ႇလီၶႃႈ ဢဝ် 8 ႁႂ်ႈၼေႃႈ။ ပေႃးမီး 76 67 76 ၼႆႉ ယႃႇပေၸႂ်ႉလႃးလႃးၼႃႇ။ 67 76 ဢမ်ႇလီလႃးလႃး ပဵၼ်မူၺ်ႉလူင်ၶႃႈ ပဵၼ်မူၺ်ႉလူင်။ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ။ ၽူဝ်မေး ဢမ်ႇတၼ်းပႅတ်ႈၵၼ် ပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် လႆႈယၢၼ်ၵၼ် လႆႈၽၢတ်ႇၵၼ် ၵေႃႉတီႈၵေႃႉတၢင်း ၵၢၼ်မၢၵ်ႈမီးၵေႃႈလူႉလႅဝ် ၵၢၼ်ငၢၼ်းၵေႃႈလူႉလႅဝ်ၼႃႇ။ မၼ်းလီၵူဝ်ၼႃႇၶႃႈ။ 76 67 ၼႆႉ ၵူၼ်းတႆးပိူၼ်ႈဝႃႈမူၺ်ႉလူင်ဝႃႈ ၵႂၢမ်းတႆးၼႆႉ ပိူၼ်ႈဝႃႈမူၺ်ႉလူင်ၼႃႇ။ ယႃႇပေၸႂ်ႉၼႃႇ ဢဝ် 8 ႁႂ်ႈၼႃႇ 67 76 ဢဝ် 8 ႁႂ်ႈ။ ႁႃမႂ်ႇၼေႃႈ ႁႃမႂ်ႇၶႃႈ။ 087-362-4766 ဢၼ်ၼႆႉၵေႃႈဢမ်ႇလီၶႃႈၼႃႇ။ 37 73 ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ်ၼႃႇ ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇဢဵတ်းလူၼႃႇ 37 73။ ယဝ်ႉၵေႃႈ 76 67 ၼႆႉ ပဵၼ်မူၺ်ႉလူင်ၶႃႈ ၺႃးၽေးၶႃႈ 67 ၼႆႉ ဢဝ် 8 ႁႂ်ႈၼေႃႈ ယႃႇပေၸႂ်ႉၶႃႈ။ 099-368-7802 ၼႃႇ ဢၼ်ၼႆႉဢမ်ႇလီၶႃႈ။ 02 20 မီးတင်းပၢႆၼႆႉ ငိုၼ်းႁူဝ်ၶႃႈ။ ယဝ်ႉၵေႃႈ ပဵၼ်ယေႃးၵႃႇၼႃႇ ပဵၼ်ယေႃးၵႃႇ ငိုၼ်းၵေႃႈဢမ်ႇမီး ယေႃးၵႃႇၵေႃႈပဵၼ်ၼႃႇ ဢမ်ႇလီ ဢဝ် 8 ႁႂ်ႈၼႃႇ။ 094-854-1686 1686 ဢၼ်ၼႆႉၶႅမ်ႉၵႄႈ။ 168 ၼႆႉ ပွင်ႇဝႃႈ သထေးၼႆႉ 1 ပဵၼ်ထီႉၼိုင်ႈ 6 ပွင်ႇဝႃႈ ငၢႆႈၵူႈမဵဝ်း 8 ပွင်ႇဝႃႈ ပဵၼ်သထေးၼႃႇ။ ဢၼ်ၼႆႉၵေႃႈ မီး 4168 ၶႅမ်ႉၵႄႈၼေႃႈ။ 081-166-2036 ၼႃႇ။ 20 ၼႆႉ ဢမ်ႇလီ ဢဝ် 8 ႁႂ်ႈလႃႈ 20 ၼႃႇ 02 ဝႃႈ 20 20 02 01 03 07 06 ၼႆႉ 08 ၼႆႉ ဢဝ် 8 ယႃႇပေၸႂ်ႉၼႃႇ။ 099-1399-526 ဢၼ်ၼႆႉလႆႈၶႃႈ လႆႈၶႃႈၼႃႇ။ 062-928-3651 ဢၼ်ၼႆႉလီၶႃႈ။ 899-888-24 ဢၼ်ၼႆႉၵေႃႈလီၶႃႈၼေႃႈ။ 899 888 978 ဢၼ်ၼႆႉၵေႃႈ လီၶႃႈ လီၶႃႈ။ ယဝ်ႉၵေႃႈ 081 692 01 1221 ဢၼ်ၼႆႉဢမ်ႇလီ။ 2002 ၼႆႉ ပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈ ၼႃႇ ပဵၼ်ငိုၼ်းႁူဝ်ႈ ပိူၼ်ႈႁၵ်ႉ ပိူၼ်ႈဢဵတ်းလူၼႃႇ။ ယဝ်ႉၵေႃႈ 1221 ၵေႃႈဢမ်ႇလီ ပိူၼ်ႈႁၵ်ႉၼႃႇ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 20 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 099 246 5520 ဢမ်ႇလီၶႃႈ 20 ၼႆႉဢမ်ႇလီ 2002 ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ 089 429 9531 ၼႃႇ ဢၼ်ၼႆႉၵေႃႈ ပေႃး 31 ယူႇတၢင်းပၢႆၵေႃႈ ပဵၼ်ၵူၼ်း ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်းၸႂ်ၵႅမ်ႈ ႁဵတ်းသင်ၵေႃႈ ဢမ်ႇဝူၼ်ႉသီႇဝူၼ်ႉႁႃႈ လႃႈလီႈႁဵတ်းႁွတ်ႈလူင်းၵႂႃႇ ၼႆႉမၼ်းပႆႇၶႅမ်ႉ ဢဝ်ပႅတ်ႈႁႂ်ႈၼေႃႈ။ ၸႂ်ႁၢႆႉ ၸႂ်ၵႅမ်ႈ တေႃးသယႂ်ႇ ၸႂ်ပိတ်း ၸႂ်လမ်ငၢႆႈၼႆႉ 3113 ၼႃႇ။ 087 676 5615 ၼႃႇ။ ၵေႃႉၼႆႉမၼ်းမီး 76 76 ၼႆႉဢမ်ႇလီ 76 67 ၼႆႉပဵၼ်မူၺ်ႉလူင်ၶႃႈ။ မီးသင်ၵေႃႈသဵင်ႈမူတ်းဢႃႇၼႃႇ 67 76 ၼႆႉတႄႉ မီးၽေးၼႃႇ မီးၽေး ဢၼ်တရၢႆးၵႄႈၼႃႇ ဢဝ်ပႅတ်ႈႁႂ်ႈၼႃႇ။ 099 280 9783 ၼႃႇ။ ၼႆႉၵေႃႈ သုၼ်မီးၼႂ်းၵၢင်ၼႃႇ မၼ်းပႆႇလီၶႃႈ ဢဝ်ပႅတ်ႈႁႂ်ႈ ႁႃမႂ်ႇၵၼ်ၼေႃႈ။ 082 388 099 184 8983 ၼႃႇ။ ဢၼ်ၼႆႉမၼ်းလီ 1881 ၼႆႉမၼ်းလီ။ 095 5655 199 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ။ 099 296 4033 ဢၼ်ၼႆႉမၼ်းမီး 03 03 30 ၼႆႉမၼ်းလီ ဢဝ်ပႅတ်ႈဢႃႇၼႃႇ။ 094 583 6443 ၼႃႇ ဢၼ်ၼႆႉလီၶႃႈ လီၶႃႈ။ 062 928 3651 ၼႃႇ။ ဢၼ်ၼႆႉလႆႈၶႃႈ။ 062 958 2993 ဢၼ်ၼႆႉလီၶႃႈ လီၶႃႈ။ 089 4631 095 ၼႃႇ ဢၼ်ၼႆႉမၼ်းမီး 01 ဢႃႇ 0110 ၼႆႉဢမ်ႇလီ 0110 ဢမ်ႇလီလႃးလႃးၶႃႈၼႃႇ ဢဝ်ပႅတ်ႈႁႂ်ႈၼေႃႈ။ လႄႈၵေႃႈ 094 8648 449 ၼႃႇ။ မီးငိုၼ်းၶႃႈ ဢၼ်ၼႆႉမီးငိုၼ်း။ 093 163 1983 ၼေႃႈ။ ၵူၼ်းၸၢႆးၼေႃႈ ၵူၼ်းၸၢႆး ၵူၼ်းယိင်းၼႆႉ ပေႃးၵူၼ်းယိင်းၼႆႉ ဢမ်ႇၸႂ်ႈလႆႈၼႃႇ ၵူၼ်းၸၢႆးတေၸႂ်ႈလႆႈၼႃႇ။ 088 142 1449 ၼႃႇ ဢၼ်ၼၼ်ႉဢမ်ႇလီ 8118 ၵေႃႈဢမ်ႇလီ 2112 ၵေႃႈဢမ်ႇလီ။ 099 783 5168 ဢၼ်ၼႆႉလီၶႃႈ လီတႄႉတႄႉၼႆႉ။ ႁႃႈၼႆႉမီးပိင်ႇၺႃႇ 168 ၼႆႉပဵၼ်သထေးၶႃႈ။ ၼိုင်ႈ ပွင်ႇဝႃႈပဵၼ်ထီႉၼိုင်ႈ၊ ႁူၵ်း ပွင်ႇဝႃႈငၢႆႈၵူႈမဵဝ်း၊ ပႅတ်ႇၼႆႉပွင်ႇဝႃႈမၢၵ်ႈမီးၼႃႇ ၶႅမ်ႉမႃးၶႃႈ။ 062 0131 965 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 2002 ၵေႃႈဢမ်ႇလီ 01 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ ယိၼ်းၸူမ်းၶႃႈ ပေႃႈသြႃႇၶူးမိူင်းလီ လၢတ်ႈၼႄပၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 095 1199 701 ဢၼ်ၼႆႉဢမ်ႇလီၶႃႈ။ 70 07 ၼႆႉပဵၼ်ယေႃးၵႃႇ ဢဝ်ပႅတ်ႈႁႂ်ႈ။ 094 347 5687 ၼေႃႈ။ ဢၼ်ၼႆႉလႆႈၶႃႈ ၸႂ်ႉလႆႈၼေႃႈ။ 085 228 2026 ဢၼ်ၼႆႉဢမ်ႇလီ 2002 ဢမ်ႇလီလႃးလႃးၶႃႈ။ ပဵၼ်ယေႃးၵႃႇ ယဝ်ႉၵေႃႈငိုၼ်းႁူဝ်ႈ ငိုၼ်းမီးၼေႃႈ ဢဝ်ပႅတ်ႈႁႂ်ႈ။ 062 928 3651 ဢၼ်ၼႆႉလီၶႃႈ။ 696 ဢၼ်ၼႆႉၵေႃႈလီၶႃႈ 696 မၼ်းၵေႃႈဝႆႉၼႃႇ ဢၢၼ်ႇတၼ်း။ 696 66 6442 ဢၼ်ၼႆႉလီၶႃႈ။ 099 192 5789 ဢၼ်ၼႆႉၵေႃႈလီယူႇၶႃႈ။ 0627637158။ ဢၼ်ၼႆႉဢမ်ႇလီ 2772 ဢမ်ႇမီးငိုၼ်း၊ 7667 မူၺ်ႉလူင် ဢၼ်ၼႆႉၵေႃႈဢမ်ႇလီ၊ 3773 ၺႃးၽေး ၼႆႉၵေႃႈဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈဢေႃႈ။ 69555224 ဢၼ်ၼႆႉလီၶႃႈ။ 93298991 ၼႃႇ 9921 ၼႃႇ။ ပေႃးမီး 21 ၼႆၼႆႉ ပိူၼ်ႈႁၵ်ႉၼႃႇ။ ဢိူဝ်ႈ ၶၢႆၶႃႈ။ ပေႃးသၢၵ်ႈၶၢႆၼိုင်ႈဢၼ် ၼိုင်ႈဢၼ်ၼႆႉ 1,500 ၵေႃႈမီး၊ 2,000 ၵေႃႈမီး၊ 3,000 ၵေႃႈမီးၼႃႇ ၼိုင်ႈဢၼ်ၼႆႉၼႃႇ။ ဢိူဝ်ႈ ၽႂ်ၶႂ်ႈလႆႈၵေႃႈမႃးဢဝ်ၼႃႇ။ 0624020102 ၼႃႇ။ ဢၼ်ၼႆႉဢမ်ႇလီၶႃႈ၊ 2020 ၼႆႉဢမ်ႇလီ၊ 0220 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ။ 0835815396 ၼႃႇ။ ဢၼ်ၼႆႉမီး 81 ၼႃႇ၊ ပေႃးမီး 81 18 ၼႆႉ ၺႃးပႅတ်ႉၺႃးလႅၼ်ၼႃႇ။ 0654897899 ဢၼ်ၼႆႉလီလီဢႃႈ၊ ဢၼ်ၼႆႉလီတႄႉတႄႉၶႃႈၼႃႇ၊ လီတႄႉၶႃႈ။ 0907520377 ဢၼ်ၼႆႉဢမ်ႇလီၶႃႈ ဢမ်ႇလီ၊ မီးၽေးၶႃႈ ဢဝ်ပႅတ်ႈႁႂ်ႈ။ ၽူႈၸၢႆးၵေႃႈဢမ်ႇလႆႈ ၽူႈယိင်းၵေႃႈဢမ်ႇလႆႈၼႃႇ၊ ၵူၼ်းၸၢႆးၵေႃႈဢမ်ႇလႆႈ ၵူၼ်းယိင်းၵေႃႈဢမ်ႇလႆႈ။ 0979603 ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ၊ 03 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 9899846416 ဢၼ်ၼႆႉလီၶႃႈ လီဢႃႈ။ 994219093 ဢၼ်ၼၼ်ႉဢမ်ႇလီ၊ 003 ၼၼ်ႉဢမ်ႇလီၶႃႈ။ 994305301 ၼႃႇ။ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ၊ 3003 ၼႆႉဢမ်ႇလီ၊ 01 ၵေႃႈဢမ်ႇလီ။ 993584916 ဢၼ်ၼႆႉလီယူႇၶႃႈ။ 626354436 ဢၼ်ၼႆႉလီၶႃႈ။ 991871642 ၼႃႇ၊ ဢၼ်ၼႆႉမီး 1881 ၼႆႉဢမ်ႇလီ။ 948648449 ၼႃႇ။ ဢိူဝ်ႈ လႆႈၶႃႈ ၸႂ်ႉလႆႈၼႃႇ။ ၵူၺ်းၼႃႇ မၼ်းမီးငိုၼ်းၼမ်ၵူၺ်း။ 993911966 ဢိူဝ်ႈ ၶႅမ်ႉၵႄႈၼႆႉ ၶႅမ်ႉၵႄႈ။ 618328780 ၼႃႇ။ ဢမ်ႇလႆႈၶႃႈ၊ 80 မီးတင်းပၢႆၼႆႉ ဢမ်ႇလႆႈလႃးလႃး၊ ယႃႇပေၸႂ်ႉ။ သူင်ႇပၼ်မၢႆၾူၼ်းဢၼ်လီဢိတ်းၼိုင်ႈၶႃႈ လႆႈၶႃႈ။ တၵ်ႉမႃးၼႂ်းလၢႆးၼႃႇ၊ တႅမ်ႈပိူဝ်းထူဝ်းပေႃးသႃႇ လႄႈၵေႃႈ တႅမ်ႈၸိုဝ်ႈပေႃးသႃႇလႄႈ လၢႆးၶိုၼ်ႈၵမ်းလဵဝ်။ ပေႃးလၢႆးၶိုၼ်ႈ ႁဝ်းတေသူင်ႇပၼ်ၼႃႇ။ ထုၼ်းလူႇၼႃႇ ၵမ်းတေသူင်ႇပၼ် တၵ်ႉလၢႆးမႃးလႄႈၼႃႇ။ 992683669 ဢၼ်ၼႆႉလီၶႃႈ လီဢႃႈၶႃႈ။ 979909672 ဢၼ်ၼႆႉဢမ်ႇလီ၊ 6776 ဢမ်ႇလီ၊ 2772 ၵေႃႈဢမ်ႇလီၼႃႇ။ ဢဝ်ပႅတ်ႈႁႂ်ႈၼႃႇ။ ပၼ်တၢင်းႁူႉပီႈၼွင်ႉတႆးႁဝ်းၼႆႉ လီတႄႉၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ 991375773 ၼႃႇ၊ 3773 ၼႆႉဢမ်ႇလီ၊ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇ ႁဵတ်းၵၢၼ်ၵႃႈလႂ်ၵေႃႈ ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇဢဵတ်းလူ ပိူၼ်ႈၸင်း ပိူၼ်ႈဢမ်ႇႁၵ်ႉႁဝ်း ပိူၼ်ႈလိၵ်ႈၸၢၵ်ႈႁဝ်း ပိူၼ်ႈပေႉၵိၼ်ႁဝ်းၼႃႇ။ ဢိူဝ်ႈ 3773 ၼႆႉ ဢမ်ႇလီလႃးလႃး ယႃႇပေၸႂ်ႉ။ 949267824 ဢၼ်ၼႆႉမီး 67 6776 ၼႆႉ မူၺ်ႉလူင်ဢႃႈ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈၼႃႇ။ 864433228 ဢၼ်ၼႆႉလီၶႃႈ။ 9776487695 ၼႃႇ၊ 76 67 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ 943591380 ဢၼ်ၼႆႉဢမ်ႇလီ၊ 80 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 826754629 ၼႃႇ၊ 6776 ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 993584916 ၼႃႇ၊ ဢၼ်ၼႆႉၵေႃႈလႆႈ ၸႂ်ႉလႆႈ။ 9939119 966 ဢၼ်ၼႆႉလီၶႃႈ။ 992 964 033 ဢၼ်ၼႆႉဢမ်ႇလီ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႄႈ။ 814 580 0897 ဢမ်ႇလီၶႃႈ ဢမ်ႇလီၶႃႈ။ 063 141 589 မၼ်းမီးငိုၼ်းၶႃႈ ဢၼ်ၼႆႉၼႃႇ မီးငိုၼ်း။ 864 433 228 ဢၼ်ၼႆႉလီၶႃႈ လီၶႃႈ။ ขอบคุณครับอาจารย์ ขอบคุณครับ မႂ်ႇသုင်ၶႃႈ မႂ်ႇသုင်ၶႃႈ။ 063 497 4508 ၼႃႇ။ ဢၼ်ၼႆႉတႄႉ မၼ်းမီး 08 တၢင်းပၢႆၼႆႉ ဢမ်ႇလူဝ်ႇၸႂ်ႉၶႃႈ မၼ်းမီးငိုၼ်းလႄႈၼေႃႈ ငိုၼ်းမီး ငိုၼ်းႁူဝ်ၶႃႈ။ 626 828 852 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 944 283 305 ၼႃႇ 30 ၼႆႉ ဢမ်ႇလီၶႃႈ။ 970 978 207 ၼႃႇ ဢမ်ႇလီၶႃႈ။ 07 70 ၵေႃႈဢမ်ႇလီ 02 20 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈလႃႈ။ 940 428 1636 ၼႃႇ ဢၼ်ၼႆႉမၼ်းမီးသုၼ်ၼမ်ၼႃႇၼေႃႈ။ 063 200 243 ၼႆႉဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈလႃႈၼေႃႈ ဢမ်ႇလီၸႂ်ႉ။ 864 433 228 ဢၼ်ၼႆႉလီၶႃႈ ထၢမ်သွင်ၵမ်း ဢဝ်လီၵျႃႉ။ 082 407 5521 ဢၼ်ၼႆႉဢမ်ႇလီ ဢမ်ႇလီ။ 07 70 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 2112 ၵေႃႈဢမ်ႇလီ။ 9699 88715 ဢၼ်ၼႆႉလီၶႃႈ။ 863 673 242 ၼႃႇ ဢမ်ႇလီၶႃႈ ဢမ်ႇလီ။ 6776 ၵေႃႈဢမ်ႇလီ 7337 ၵေႃႈဢမ်ႇလီၶႃႈ။ 620 954 189 ဢမ်ႇလီၶႃႈ ဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈ။ 946 979 505 ဢမ်ႇလီ 505 ၼႆႉ ဢမ်ႇလီၶႃႈ မႂ်ႇသုင်ၶႃႈ။ 086 4433 228 ၼႃႇ ထၢမ်ပဵၼ်သွင်သၢမ်ၵမ်းဢႃႉ သြႃႇလႃႇၵေႃႈၼႆႉ ၶႅမ်ႉၶႃႈၼေႃႈ ၶႅမ်ႉၶႃႈ ၸႂ်ႉလႆႈၶႃႈ။ 947 072 543 ၼႃႇ ဢၼ်ၼႆႉဢမ်ႇလီ 07 70 ၼႆႉဢမ်ႇလီၼေႃႈ ဢမ်ႇလီၶႃႈ။ 987 9964 29 ဢၼ်ၼႆႉလီၶႃႈ လီၶႃႈ။ 629 150 387 ဢၼ်ၼႆႉဢမ်ႇလီ 050387 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈလႃႈၼေႃႈ။ ၼႅတ်ႉတူၺ်း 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 တူၺ်းၼႅတ်ႉၼေႃႈ။ ၼႅတ်ႉႁေႃး ႁေႃးၼႅတ်ႉ ၼႅတ်ႉလၢတ်ႈၼႅတ်ႉ ၼႅတ်ႉလၢတ်ႈ လၢတ်ႈၼႅတ်ႉ မၼ်းၼႅတ်ႉဢႃႈလႄႈ ပေႃးဢမ်ႇတၼ်းတူၺ်းၶႃႈ ပူၼ်ႉၶိုၼ်ႈၵႂႃႇလႄႈ မၼ်းလႅၼ်ႈဝႆးၼႃႇ။ ၵူၼ်းထၢမ်ၼမ် ၵူၼ်းႁေႃးမီးၵေႃႉလဵဝ်ၵူၺ်း တႄႇဝႃႈလၢတ်ႈၼႅတ်ႉလၢတ်ႈဝႆး ပေႃးဢမ်ႇၼၼ်ၼႆ မၼ်းဢၢၼ်ႇတၼ်းၶႃႈ မၼ်းမႃးၼမ်ၼႃႇ။ 991 560 577 ဢၼ်ၼၼ်ႉဢမ်ႇလီၶႃႈ။ 60 ပိူၼ်ႈႁၵ်ႉ 60 ၼႆႉ ပိူၼ်ႈႁၵ်ႉၶဝ် 60 ၼႆႉ မၼ်းမီးငိုၼ်းၼႃႇ ဢဝ်ပႅတ်ႈႁႂ်ႈ 60 ၼႆႉ ဢဝ်ပႅတ်ႈၼႃႇ ၼႃႇ။ 631 မႃးဝႆးၼႃႇ ၵႂႃႇဝႆးၼႃႇၼေႃႈ။ ဢၢၼ်ႇယဝ်ႉၶႃႈ ဢၢၼ်ႇတၼ်းၶႃႈ။ 992 091 672 ၼႃႇ။ 20 ၵေႃႈဢမ်ႇလီ၊ 2002 ၼႆႉဢမ်ႇလီ၊ ငိုၼ်းၵေႃႈႁူဝ်ႉ ယေႃးၵႃႇၵေႃႈပဵၼ်ၼႆ 2002 ၼႆႉဢမ်ႇလီ၊ 67 76 ၵေႃႈမႆႈလူင်ဢႃႈ ဢမ်ႇလီၶႃႈ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 994 219 039 ၼႃႇ ဢမ်ႇလီၶႃႈ၊ 03 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 948 601 436 ၼႃႇ ဢမ်ႇလီၶႃႈ၊ 60 ၼႆႉဢမ်ႇလီ ဢဝ်ပႅတ်ႈဢႃႈ 60 ၼႆႉ ႁၢမ်ႈဝႆႉၵၼ်ၼေႃႈ။ 949 08 941 ဢၼ်မီး မၼ်းမီး 02 ဢႃႈ 02 20 ၼႆႉ ဢမ်ႇလီၶႃႈ ႁၢမ်ႈဝႆႉၶႃႈ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈယဝ်ႉၵေႃႈ ႁၢမ်ႈဝႆႉၼေႃႈ။ ပေႃးၵႂႃႇသိုဝ်ႉမႂ်ႇၵေႃႈ ႁႂ်ႈ 0 မီးတူဝ်လဵဝ်ၵူၺ်းၼႃႇ။ 642 616 934 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ 993 425 227 ဢၼ်ၼႆႉ 27 ၼႆႉ မီးငိုၼ်းၶႃႈ။ 979 ၼႃႇ ဢၢၼ်ႇၵႂႃႇ ဢမ်ႇတၼ်း ဢမ်ႇတၼ်း ဢၢၼ်ႇဢမ်ႇတၼ်းၼႃႇ။ 9255 466 043 ဢၼ်ၼႆႉဢမ်ႇလီ၊ 60 ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 944 506 3036 ၼႃႇ ဢမ်ႇလီၶႃႈ၊ 60 ၼႆႉဢမ်ႇလီ ဢဝ်ပႅတ်ႈဢႃႈၼႃႇ။ 612 540 6776 ဢမ်ႇလီလႃႈလႃႈ၊ 676 ၼႆႉ ဢမ်ႇလီလႃႈလႃႈ၊ ႁူၵ်းပဵၼ်မူၺ်ႉလူင်ဢႃႈ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉလႃႈလႃႈ။ 943 ၶိုၼ်ႈၵႂႃႇ ဢမ်ႇတၼ်း။ 945 7701 687 ၼႃႇ။ 06 ၼႆႉ ဢမ်ႇလီၶႃႈ ဢဝ်ပႅတ်ႈဢႃႈ 06 ၼႆႉ ဢမ်ႇလီ။ 994 089 653 ၼႃႇ။ ဢၼ်ၼႆႉမီး 0 ၼႃႇ၊ ပေႃးမီး 0 ၼႆႉ ၼႂ်းၵၢင်မီး 0 ၼႃႇ ဢမ်ႇလီ။ 945 864 7898 ဢၼ်ၼႆႉလီၶႃႈ။ 631 317 084 ဢၼ်ၼၼ်ႉလီၶႃႈ၊ 07 70 ၼႆႉ ဢမ်ႇလီ၊ 07 70 ၼႆႉ ဢမ်ႇလီၶႃႈ။ ပေႃးမီး 07 ၼႆႉ ပႅတ်ႈႁႂ်ႈၼႃႇ။ 947 795 387 ၼႆလႆႈၶႃႈ ၸႂ်ႈလႄႈ။ 800 344 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈဢႃႈ။ 943 635 823 ၼႆႉ ၸႂ်ႈလႄႈၶႃႈ။ 631 203 191 ဢၼ်ၼႆႉ ဢမ်ႇလီ၊ 02 20 ၵေႃႈ ဢမ်ႇလီ၊ 03 30 ၵေႃႈ ဢမ်ႇလီၶႃႈ ၼႃႇ ဢဝ်ပႅတ်ႈ။ 993 759 914 ဢၼ်ၼႆႉ မၼ်းမီး 37 ဢႃႈ၊ ပေႃးမီး 37 73 ၼႆ လီၵူဝ် ဢဝ်ပႅတ်ႈဢႃႈ။ 947 635 287 ဢၼ်ၼႆႉ လီၵႄႈ လီတႄႉတႄႉ။ 972 16 ဢၼ်မၼ်းၵႂႃႇဝႆႉၼႃႇ ဢၼ်တၼ်း 44 58 61 68 ဢၼ်ၼႆႉ လီၶႃႈ လီၶႃႈ။ 993 911 ဢၼ်ၼႆႉၵေႃႈ လီၶႃႈ။ 9067 57 620 ဢၼ်ၼႆႉ ဢမ်ႇလီ၊ 06 ၵေႃႈ ဢမ်ႇလီ၊ 20 ၵေႃႈ ဢမ်ႇလီ၊ 76 ၵေႃႈ ဢမ်ႇလီ ၼႃႇ ဢမ်ႇလီၶႃႈ။ 629 722 068 ၼႃႇ ဢမ်ႇလီၶႃႈ၊ 20 ၼႆႉ ဢမ်ႇလီ၊ 06 ၵေႃႈ ဢမ်ႇလီ။ 992 067 275 ၼႃႇ၊ 67 ၵေႃႈ ဢမ်ႇလီ၊ 67 ၼႆႉ ဢမ်ႇလီ၊ 27 ၵေႃႈ ဢမ်ႇလီ။ 618 32 8275 ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီ။ 629 107 305 ဢၼ်ၼႆႉၵေႃႈ ဢမ်ႇလီၶႃႈ၊ 30 ၼႆႉ ဢမ်ႇလီ၊ 01 ၵေႃႈ ဢမ်ႇလီ။ 932 98 99 21 ဢၼ်ၼႆႉ 21 ၼႆႉ ဢမ်ႇလီ ပိူၼ်ႈႁၵ်ႉ။ 9403742476 ဢၼ်ၼႆႉ ဢမ်ႇလီ၊ 37 ၼႆႉ ဢမ်ႇလီ၊ 76 ၵေႃႈ ဢမ်ႇလီၼႃႇ။ 654897899 ဢၼ်ၼႆႉလီၶႃႈ၊ ဢၼ်ၼႆႉလီဢႃႈ။ 896332034 ဢၼ်ၼႆႉ ဢမ်ႇလီ။ ပေႃးဝႃႈမၼ်းမီး 20၊ 20 ၵေႃႈ ဢမ်ႇလီ၊ 03 ၵေႃႈ ဢမ်ႇလီ။ 907745259 ၼႃႇ၊ 07 ဢမ်ႇလီၶႃႈ၊ 07 ၼႆႉ ဢမ်ႇလီ ဢဝ် 8 ႁႂ်ႈ။ 636868597 ဢၼ်ၼႆႉလီၶႃႈ။ 626219960 ဢၼ်ၼႆႉ ဢမ်ႇလီ၊ 60 06 ၵေႃႈ ဢမ်ႇလီ။ 619248191 မီး 81 ဢႃႈ၊ 81 ၼႆႉ ၺႃး 8 ၺႃးတႅၼ်း။ 815317948 ၼႃႇ ဢမ်ႇလီၶႃႈ။ 816685081 ဢၼ်ၼႆႉၵေႃႈ ဢမ်ႇလီ၊ 081 ဢမ်ႇလီ။ 897574059 ၼႃႇ မီးငိုၼ်းၶႃႈ ဢၼ်ၼႆႉ။ 9403738816 ၼႃႇ ဢမ်ႇလီၶႃႈ။ 37 73 ၼႆႉ ဢမ်ႇလီၼႃႇ ဢမ်ႇလီလႃႈလႃႈ။ 37 73 ၼႆႉ ဢမ်ႇလီၶႃႈ ယႃႇပေၸႂ်ႉ။ 9264404501 ဢမ်ႇလီၶႃႈ။ 654897899 ၼႃႇ။ မႃးဝႆး မိူဝ်ႈၼႆႉ ၵူၼ်းမႃးထၢမ်မၼ်းၼမ် ဢၢၼ်ႇတၼ်းယဝ်ႉလႄႈ။ 949028941 ဢၼ်ၼႆႉ ဢမ်ႇလီ၊ 20 02 ၼႆႉ မၼ်းဢမ်ႇလီၶႃႈ။ 814503997 ၼႃႇ ဢၼ်ၼႆႉ 81 ၵေႃႈ ဢမ်ႇလီ၊ 503 ၼႆႉ 03 30 ၼႆႉ ဢမ်ႇလီၶႃႈ။ 915547384 ၼႃႇ ဢၼ်မီး 73 ပေႃးမီး 73 37 ၼႆႉ ယႃႇပေၸႂ်ႉ ဢဝ် 8 ႁႂ်ႈလႃႈ။ 617262213 ဢမ်ႇလီၶႃႈ ဢၼ်ၼႆႉ ဢမ်ႇလီ ဢမ်ႇလီ။ 956867580 ဢၼ်ၼႆႉ ဢမ်ႇလီ၊ 67 ၵေႃႈ ဢမ်ႇလီ၊ 80 ၵေႃႈ ဢမ်ႇလီ။ 634263934 လႆႈၶႃႈ ၸႂ်ႈလႄႈ။ 629599579 ဢၼ်ၼႆႉ လႆႈၶႃႈ လႆႈၶႃႈ ၸႂ်ႈလႄႈၶႃႈ။ 625647899 ဢၼ်ၼႆႉ လီၶႃႈ။ 947938210 ၼႃႇ ဢမ်ႇလီၶႃႈ ဢမ်ႇလီ ဢဝ် 8 ဢႃႈ။ 9431355 ၼႃႇ။ ယွၼ်ႉ ဢၢၼ်ႇတၼ်းၶႃႈ ၶိုၼ်ႈၵႂႃႇဝႆးၼႆႉ မႃးဝႆးၵႂႃႇဝႆးၼႃႇ ၵူၼ်းဢၢၼ်ႇပေႃးလႅၼ်ႈၸွမ်းတၼ်းၼႃႇၼႆႉ။ 618288350 ဢၼ်ၼႆႉ ဢမ်ႇလီ 30 50 မီးတင်းပၢႆ။ 948 ၼႃႇ 433895 ၼႆႉ ၸႂ်ႈလႄႈၶႃႈ ဢၼ်ၼႆႉလႄႈ။ 625647899 ဢၼ်ၼႆႉ လီၶႃႈ။ 815317948 ဢၼ်ၼႆႉ ဢမ်ႇမီးငိုၼ်း ဢမ်ႇလီ။ 979292634 ဢၼ်ၼႆႉ လီၶႃႈ။ 948699821 2112 ၼႆႉ ဢမ်ႇလီ တူဝ်တီႈဢမ်ႇလီၵၼ်ၼႃႇ။ 2112 တၢင်းႁၵ်ႉ ဢမ်ႇလီ။ 37 73 ၼႃႇ ၺႃးၽေး။ 67 76 မူၺ်ႉလူင်။ ၶိုၼ်ႈဝႆး ၶိုၼ်ႈဝႆး ၶိုၼ်ႈဝႆးၼႃႇ။ 84614242-5 ဢၼ်ၼႆႉလီၶႃႈ။ 8767 ဢၼ်ၼႆႉ 83314 ဢၼ်ၼႆႉဢမ်ႇလီ။ 7667 ၼႆႉ မူၺ်ႉလူင်ဢႃႈ။ 948601436 ဢၼ်ၼႆႉဢမ်ႇလီ။ 60 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ။ 894823826 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ 636195302 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈလႃႈ 02 ၼႆႉ။ 949062447 ၼႃႇ ဢၼ်မီး 06 ၼႃႇ၊ 06 ၼႆႉ ပိူၼ်ႈၼပ်ႉထိုဝ်ႁဝ်းၼၼ်ႉၼႃႇ။ 828922254 ဢၼ်ၼႆႉလီၶႃႈ။ 626352311 ၼႃႇ ဢၼ်ၼႆႉမၼ်းပႆႇၶႅမ်ႉၶႃႈ ႁႃမႂ်ႇၼေႃႈ။ 814015278 ၼႃႇ မၼ်းပႆႇလီၶႃႈ။ 01 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ။ 894823826 ဢၼ်ၼႆႉလီၶႃႈ။ 946948536 ဢၼ်ၼႆႉၵေႃႈလီ။ 896330489 ဢၼ်ၼႆႉဢမ်ႇလီ၊ 30 ၼႆႉဢမ်ႇလီ။ 991231803 ဢၼ်ၼႆႉဢမ်ႇလီၶႃႈ။ 978148703-9 ၼႃႇ ဢမ်ႇလီ။ 70 ၼႆႉ ပဵၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃၼႃႇ။ 70၊ 30 ၵေႃႈဢမ်ႇလီၼႃႇ ဢမ်ႇလီသေဢၼ်ၼႃႇ ဢဝ်ပႅတ်ႈထႅင်ႈ။ 629599579 ၼႃႇ ဢၼ်ၼႆႉတႄႉလီယူႇၶႃႈ။ 8562355304 ၼႃႇ ဢၼ်ၼၼ်ႉဢမ်ႇပႆႇလီ။ 304 ၼႆႉ ပိူၼ်ႈၸႂ်ႉၶႃႈ ဢဝ်ပႅတ်ႈႁႂ်ႈလႃႈ။ 626352311 ၼႃႇ ၵေႃႈ 11 မီးတင်းပၢႆၼႆႉ တႄႉမၼ်းၶႅမ်ႉၶႃႈၼႃႇ ႁႃမႂ်ႇၶႃႈၼေႃႈ။ 921410358 ၼႃႇ 0110 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ။ မႂ်ႇသုင်ၶႃႈ။ 894823826 ဢၼ်ၼႆႉလီၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ ပေႃႈသြႃႇတီႈတူၺ်းပၼ် ၵုင်ႇမုၼ်ငဝ်းပေႃႈမႄႈ မႂ်ႇသုင်ၶႃႈ။ မိူၼ်ၵၼ်ၶႃႈ ၸူမ်းမိူၼ်ၵၼ်ၶႃႈ။ 9455583429 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ မႂ်ႇသုင်ၶႃႈ ပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ 846142425 လီၸႃႉၼႆႉ လီတႄႉတႄႉၶႃႈ လီတႄႉတႄႉၶႃႈ။ 946948536 ဢၼ်ၼႆႉၵေႃႈလႆႈၶႃႈ ၸႂ်ႈလႄႈ။ ဢၼ်တူဝ်တီႈမီးငိုၼ်းၼႆႉၼႃႇ တူဝ်မီးငိုၼ်းၼမ်ၼႆႉ 8789 ၼႃႇ 8289 ၼႃႇ 5665 4664 9669 ၼႃႇ။ ႁႄႇလူဝ်ႇၶႃႈ။ ၶႃႈ ၶႃႈ တိုၵ်ႉ ဢၼ်ၼႆႉ ထၢႆႇထွတ်ႈသူတ်း ၵူႈပီႈၼွင်ႉၼႃႇ။ ပႆႇတၼ်းၶႃႈ။ ထႅင်ႈဢိတ်းၶႃႈၼေႃႈ။ ယူႇၸဵင်းမႆႇၶႃႈ။ ဢေႃႈၶႃႈ ၶႃႈ ၶႃႈ မႂ်ႇသုင်ၶႃႈ။ 996-067-1511 ဢၼ်ၼၼ်ႉဢမ်ႇလီ၊ 6006 ၼၼ်ႉဢမ်ႇလီလႃးလႃးၶႃႈ ဢဝ်ပႅတ်ႈဢႃႈ။ 992-468-517 ဢၼ်ၼၼ်ႉလီၶႃႈ။ 634-722-394 ဢၼ်ၼၼ်ႉဢမ်ႇလီ၊ 7227 ၼႆႉ မၼ်းဢမ်ႇမီးငိုၼ်းၶႃႈ၊ ဢမ်ႇမီးငိုၼ်းၶႃႈ။ 7227 ၼႆႉ ၽၢၼ်ငိုၼ်းၶႃႈၼႃႇ၊ 7227 ၼႆႉ ၽၢၼ်ငိုၼ်းၼႃႇ။ ဢၼ်တီႈဢမ်ႇလီၼႆႉၼႃႇ 1221 တၢင်းႁၵ်ႉဢမ်ႇလီ၊ 2772 ၽၢၼ်ငိုၼ်း၊ 3773 ၽေးၼမ်၊ 6776 မူၺ်ႉလူင် ၼႆႉၵေႃႈဢမ်ႇလီ၊ 8118 ၵေႃႈဢမ်ႇလီၼႃႇ၊ 1331 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ။ ဢၼ်ၼႆႉတီႈဢမ်ႇလီၼႃႇ။ ဢၼ်တီႈလီၵေႃႈ 8789 ၼႃႇ၊ 8289၊ 5665 ၼႃႇ၊ 9229၊ 4224 ၸိူဝ်းၼႆႉ လီၵႄႈ။ 991-093-206 ၼႃႇ၊ ဢၼ်ၼႆႉဢမ်ႇလီၶႃႈ။ 06 60 ၼႆႉ ပိူၼ်ႈၼပ်ႉထိုဝ်ႁဝ်းၼႃႇ၊ 06 ၼႆႉၼႃႇ။ 01 ဢၼ်ၼႆႉၵေႃႈဢမ်ႇလီ၊ မၼ်းမီးဢမ်းၼၢတ်ႈ။ 811-796170 ဢၼ်ၼႆႉဢမ်ႇလီ။ ၸႂ်ႉမိူဝ်ႈၵႆႈၼႆႉ မိူဝ်ႈၵႆႈလီ မိူဝ်ႈၵႆႈၼၼ်ႉလီ၊ ဢၼ်ၼႆႉတႄႉဢမ်ႇလီၶႃႈ။ 622-546439 ၼႃႇ၊ ဢၼ်ၼႆႉၸႂ်ႉလႆႈၶႃႈ။ 814-01-5278 ဢၼ်ၼႆႉဢမ်ႇလီၶႃႈ၊ ဢမ်ႇလီလႃးလႃး၊ ဢဝ်ပႅတ်ႈႁႂ်ႈၼေႃႈ။ တူဝ်တီႈမီးငိုၼ်းၼႆႉ 4664၊ 5665၊ 3663၊ 9229၊ 2552၊ 2442၊ 2662 ၼႃႇ၊ 2882၊ 7887၊ 9559၊ 9669၊ 9449 ၼႃႇ။ မၼ်းၵေႃႈလီယူႇၸိူင်ႉၼႆၼႃႇ၊ လီၵေႃႈလီ၊ မီးငိုၼ်းၵေႃႈမီးငိုၼ်းၼႃႇ။ 905-810-859 ၼႃႇ။ လီၶႃႈ၊ ဢၼ်ၼႆႉတႄႉဢမ်ႇလီ၊ ဢမ်ႇလီၶႃႈ။ 81 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ 08 ၵေႃႈဢမ်ႇလီၼႃႇ၊ 0880 ဢၼ်ၼႆႉၵေႃႈဢမ်ႇလီၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ တီႈတဵၵ်းၼႆႉ တဵၵ်းႁူဝ်မႄႈမိုဝ်းပၼ်ၼေႃႈ။ မၢင်ၵေႃႉၵေႃႈ တဵၵ်းႁူဝ်ၸႂ်ပၼ်ၼေႃႈ။ ၶွပ်ႈၶုၼ်းၼမ်ၼမ်ၶႃႈၼေႃႈ။ 947-576-948 ၼႃႇ။ 7667 ၼႆႉ ယႃႇပေၸႂ်ႉၼႃႇ။ 7667 ၼႆႉ မူၺ်ႉလူင် လီၵူဝ်ၼႃႇ။ တႆးမိူင်းသူႈ 617-26-2213 ဢၼ်ၼႆႉ ဢမ်ႇလီ ဢမ်ႇလီ ယႃႇပေၸႂ်ႉ။ 7227 ၵေႃႈ ဢမ်ႇမီးငိုၼ်း၊ 2112 ၵေႃႈ ပိူၼ်ႈႁၵ်ႉၼႃႇ။ မႂ်ႇသုင်ၶႃႈ ၶူးသရႃႇၶႃႈ မႂ်ႇသုင်ၶႃႈ။ လိူၵ်ႈၸႂ်ႉတူဝ်လီမၼ်းၶႃႈ၊ လိူၵ်ႈၸႂ်ႉတူဝ်လီမၼ်း၊ လိူၵ်ႈၸႂ်ႉဢၼ်လီမၼ်း၊ ႁႂ်ႈမီးငိုၼ်းၼမ်ၼမ်၊ ႁႂ်ႈလွတ်ႈၽေး ႁႂ်ႈယူႇလီၵိၼ်ဝၢၼ်၊ ႁႂ်ႈလွတ်ႈၽေး၊ ႁႂ်ႈပိူၼ်ႈႁၵ်ႉ၊ ႁႂ်ႈမီးမဵတ်ႉတႃႇ၊ ႁႂ်ႈမီးပိၺ်ႇၺႃႇ၊ ႁႂ်ႈမီးငိုၼ်းၶမ်း၊ ႁႂ်ႈမီးဢမ်းၼၢတ်ႈ၊ ႁႂ်ႈမီးပႃႇရမီႇၼႃႇ။ လိူၵ်ႈၸႂ်ႉဢၼ်လီမၼ်းၶႃႈၼႃႇ၊ လိူၵ်ႈၸႂ်ႉဢၼ်လီမၼ်း။ ပေႃးပဵၼ်မုၼ်ၸဝ်ႈ ၸဝ်ႈသင်ႇၶႃႇရႁၢၼ်းၼႆႉၼႃႇ 9559 ၼႆႉ လူဝ်ႇမီးတိၵ်းတိၵ်းဢႃႉ၊ 159 ၼႆႉၼေႃႈ၊ 9159 ၼႆႉၵေႃႈလႆႈ၊ 5995 ၼႆႉၵေႃႈလႆႈ၊ လီတႄႉတႄႉၶႃႈၼၼ်ႉ တႃႇမုၼ်ၸဝ်ႈၶဝ် တႃႇမုၼ်ၸၢင်းၶဝ် တႃႇၸဝ်ႈသၢင်ႇၶဝ်ၼႃႇ။ 159၊ 9159၊ 6159၊ 5159၊ 4159 ၼႃႇ၊ 159 ၵေႃႈလႆႈ၊ 959 ၵေႃႈလႆႈၼေႃႈ။ 619242685 ဢၼ်ၼႆႉလီၶႃႈ။ 4224 ၼႆႉ မီးငိုၼ်းၼမ်ၼႃႇ၊ 9229 ၵေႃႈ မီးငိုၼ်းၼမ်၊ 2662 ၵေႃႈ လႆႈငိုၼ်းၼႃႇ၊ လီယူႇၶႃႈ။ 851764296 ၼႃႇ၊ မၼ်းလီ 7667 ၼႆႉ မူၺ်ႉလူင် ပေႃးႁိုင်မႃးၽၢၼ် တုၵ်ႉၶ ၺႃးၽေးယေႃးၵႃႇ ၽေးၼမ်ၼႃႇ ယေႃးၵႃႇၵေႃႈၼမ်ၼႃႇ 76 ၼႆႉၼႃႇ ဢဝ်ပႅတ်ႈၼႃႇ။ 7667 ၼႆႉ ယႃႇပေၸႂ်ႉ ဢဝ်ပႅတ်ႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ ဢဝ်လီလီၸႂ်ႉ 877184089 ၼႃႇ ဢၼ်ၼႆႉမၼ်းလီၶႃႈ။ 1881 ၵေႃႈမၼ်းလီ၊ 0880 ၵေႃႈမၼ်းလီၶႃႈ။ တူဝ်ၼပ်ႉၼႆႉမၼ်းယူႇၸွမ်းတူဝ်ႁဝ်းၵူႈၵေႃႉ တူဝ်ၼပ်ႉၼႆႉ။ သိူဝ်ႈႁဝ်းၼႆႉ ႁဝ်းသႂ်ႇၼမ်ႇပၢတ်ႈၵႃႈႁိုဝ်ၼႆႉ သိူဝ်ႈႁဝ်းၼႆႉ ဢၼ်တီႈမႅၼ်ႈႁဝ်းၼႆႉ ၼမ်ႇပၢတ်ႈၵႃႈႁိုဝ် သိူဝ်ႈႁဝ်းၼုင်ႈၼႆႉ ၵူၼ်ႁဝ်းၼႆႉ သႂ်ႇၼမ်ႇပၢတ်ႈၵႃႈႁိုဝ် သၢႆဢႅဝ်ႁဝ်းၼႆႉ သႂ်ႇၼမ်ႇပၢတ်ႈၵႃႈႁိုဝ် သွၵ်ႈတိၼ်ႁဝ်း ၶႅပ်းတိၼ်ႁဝ်းၼႆႉ သႂ်ႇၼမ်ႇပၢတ်ႈၵႃႈႁိုဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉၼႆႉ မၼ်းႁွပ်ႈတူဝ်ၵူၼ်းႁဝ်းဝႆႉတႃႇသေႇ၊ မၼ်းမီးႁႅင်း မၼ်းမီးႁႅင်း မၼ်းမီးဢဵၼ်ႁႅင်းၼႃႇ၊ မီးဢဵၼ်ႁႅင်းတႄႉတႄႉ။ မၼ်းၸွႆႈၵူၼ်းႁဝ်း ၶိုင်ႈၼိုင်ႈၶွင်ၸၢတ်ႈပၢၼ်ၵူၼ်းႁဝ်းၵမ်းလဵဝ်၊ မၼ်းၸွႆႈၵူၼ်းႁဝ်းလႆႈၶိုင်ႈၼိုင်ႈ။ ဢၼ်ၵူၼ်းႁဝ်းႁဵတ်းသၢင်ႈၼႆႉ 50 မၼ်းဢဝ်မႃးၸွႆႈထႅင်ႈ 50 ၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ လူဝ်ႇႁဵတ်းသင်ၵေႃႈ ပိူၼ်ႈလၢတ်ႈထူဝ်းရသပ်းမူတ်းဢႃႉၼႃႇ၊ ပိူၼ်ႈဢုပ်ႇထူဝ်းရသပ်းၼႃႇ။ ၵႂၢမ်းတႆးပိူၼ်ႈဝႃႈ ဢုပ်ႇၸၢၵ်ႈလၢတ်ႈ လၢတ်ႈတင်းၸၢၵ်ႈလၢတ်ႈ။ ပေႃးၵႂၢမ်းမၢၼ်ႈၵေႃႈ သိုပ်ႇၽူင်းၸူးၵၼ် သႅတ်ႉၽူင်းၸူးၵၼ်ၼႃႇ ၵႂၢမ်းမၢၼ်ႈဝႃႈၼႃႇ။ 877184089 ဢၼ်ၼႆႉမၼ်းလီ။ 966955775 ဢၼ်ၼႆႉ ၶႅမ်ႉၶႃႈ။ ၸႂ်ႈလႄႈဝႃႈ 629689255 ဢၼ်ၼႆႉလီၶႃႈ၊ ဢၼ်ၼႆႉလီဢႃႈ။ 934093278 ဢၼ်ၼႆႉမၼ်းလီ၊ 2772 ၼႆႉမၼ်းလီလႃးလႃး ယႃႇပေၸႂ်ႉၼႃႇ။ 9773762192 ဢၼ်ၼႆႉမၼ်းလီ။ 7667 မူၺ်ႉလူင်၊ 3773 ၺႃးၽေး၊ 2112 ပိူၼ်ႈႁၵ်ႉ မၼ်းလီၶႃႈ ဢၼ်ၼႆႉပႅတ်ႈဢႃႈ။ 991874500 ၼႃႇ ဢမ်ႇလီၶႃႈ ဢမ်ႇလီၶႃႈ ဢမ်ႇလီ မၼ်းမီးငိုၼ်းလႆႈၼႆႉ။ 9475766948 ၼႃႇ မၼ်းမီး 76 ၼႆႉ ၼႂ်း 7667 ၼႆႉ ပဵၼ်မူၺ်ႉလူင် ယႃႇပေၸႂ်ႉလႃးလႃးၼႃႇ။ ယိင်းၶူဝ်ၶမ်းၼႃႇ 7667 ယႃႇပေၸႂ်ႉ ဢဝ်ပႅတ်ႈ လီၵူဝ် မူၺ်ႉလူင်ဢႃႈ ပိူၼ်ႈႁွင်ႉဝႃႈ မူၺ်ႉလူင်ဢႃႈ။ 824653458 ၼႃႇ ၸႂ်ႈလႄႈၶႃႈ။ မၼ်းလူဝ်ႇပဵၼ် 428 ၶႃႈ ပေႃးႁႅင်းလီ 428 ပေႃး 428 ၼႆႉ မီးငိုၼ်းၼမ်ဢႃႈၼႃႇ။ တႅမ်ႈ 428 ၵႃႈ ပေႃးတႅမ်ႈ 428 ၼႆႉလီ။ 445425016 ၼႃႇ ၼႆႉႁႃႉ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈလႃႈ။ 629599579 ၼႆႉၵေႃႈလီ လီတႄႉတႄႉ။ 634494776 ၼႃႇ။ မၼ်းဢမ်ႇလီၶႃႈ ဢမ်ႇလီ သိုပ်ႇလၢတ်ႈပၼ်ၵၼ်ၶႃႈလူး။ 76 ၼႆႉ မၼ်းဢမ်ႇလီၶႃႈ။ ဢၼ်တီႈဢမ်ႇလီၼႆႉၼႃႇ 76 67 ၼႆႉ လီၵူဝ်ၼႃႇ။ ပေႃးဝႃႈပိူၼ်ႈဝႃႈတႄႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ယူႇၵေႃႉတီႈၵေႃႉတၢင်း လူႉလႅဝ် ၼႃႈႁိူၼ်းလူႉ ၼႃႈၵၢၼ်လူႉ တီႈယူႇတီႈသဝ်းလူႉ ၵၢၼ်မၢၵ်ႈမီးၵေႃႈလူႉၶႃႈ။ 67 ၼႆႉ လီပႅတ်ႈ ပႅတ်ႈတီႈ 67 ၼႆႉ ယႃႇပေၸႂ်ႉမၼ်းၼႃႇ။ 67 76 ၼႆႉၼႃႇ ယႃႇပေၸႂ်ႉၶႃႈ။ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼႆႉ မီးယူႇလၢႆၵူႈ။ 1221 ယႃႇပေၸႂ်ႉ၊ 1331 ယႃႇပေၸႂ်ႉ၊ 1881 ယႃႇပေၸႂ်ႉ၊ 6776 ယႃႇပေၸႂ်ႉ၊ 3773 ယႃႇပေၸႂ်ႉ၊ 2772 ယႃႇပေၸႂ်ႉ။ ဢၼ်ၼႆႉၵေႃႈ ယႃႇပေၸႂ်ႉၼႃႇ။ 877822928 ၼႆႉၵေႃႈ မီးငိုၼ်းၼမ်မႃးၼႆႉ။ 782 ၼႆႉ မီးငိုၼ်းၼမ်တႄႉတႄႉၵမ်းလဵဝ်ၼႃႇ။ 782 ၼႆႉ ၵႃႈယႂ်ႇၼႃႇ တူဝ်ၵႃႈယႂ်ႇၼႃႇ။ 947122858 ၼႃႇ။ မၼ်းမီးငိုၼ်းၶႃႈ မၼ်းမီးငိုၼ်းၼႃႇ မႂ်ႇမီးငိုၼ်း ငူၺ်ႇမသီႇပူး ပတ်ႉၵႃႈမၢၼ်ႈႁႂ်ႈလူးမၼ်းၼႆႉ မၼ်းတႅမ်ႈတိုၵ်းမၢၼ်ႈမႃးၸူးႁဝ်းလူးၼေႃႈ။ 84270874 ၼႃႇ။ 70 ၼႆႉ ဢမ်ႇလီ ပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ဝႃႈႁိုင်မႃး ပဵၼ်ၶႅင် ပဵၼ်ၶႅင် ပဵၼ်ၶိုၼ်ႈ ပဵၼ်ၶႅင် ပဵၼ်တၢႆၽၢၵ်ႇ 70 ၼႆႉ ယႃႇပေၸႂ်ႉၼႃႇ။ ဢူဝ်ႈ မၼ်းမႃးဝႆးတႄႉတႄႉ။ 0977376192 ဢမ်ႇလီၶႃႈ။ 7667 ၵေႃႈဢမ်ႇလီ၊ 7337 ၵေႃႈဢမ်ႇလီ။ တၼ်းဢၢၼ်ႇယဝ်ႉ ဢၢၼ်ႇၵေႃႈ မၼ်းၶိုၼ်ႈၵႂႃႇ။ ဢၢၼ်ႇ ယုတ်းၵွၼ်ႇ ယုတ်းၵွၼ်ႇၼႃႇ။ ပေႃးၵိုတ်းၶဝ်ႈ ဢၢၼ်ႇလႆႈၼႆ ၶိုၼ်ႈတိၵ်းတိၵ်းလႄႈ။ 947122858 ဢၼ်ၼႆႉလီယူႇ။ 946979685 ဢၼ်ၼႆႉၵေႃႈလႆႈ။ 9789204586 ၼႃႇ။ ပေႃးမီး 20 ၼႆႉ ငိုၼ်းလႆႈမႃးၵေႃႈ သဵင်ႈမူတ်း လိူဝ်လႄႈၼႃႇ။ 20 ၼႆႉ မၼ်းလီ။ 9951531097 ၼႃႇ။ လီ 10 ၼႆႉ မၼ်းလီ။ ႁႃႈ မႅဝ်းပႅတ်ႈ 864418231 ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီ။ 992726995 ၼႃႇ။ 2772 ၼႆႉ မၼ်းမီးငိုၼ်း မီးငိုၼ်းၶႃႈ။ 991635668 ဢၼ်ၼႆႉလီၶႃႈ လီတႄႉတႄႉၼႆႉ။ 628979036 ၼႃႇ ဢၼ်ၼၼ်ႉပဵၼ် 03 ၼႃႇ ပႆႇလီ ႁႃမႂ်ႇၶႃႈ။ 619015232 ဢၼ်ၼၼ်ႉဢမ်ႇလီၶႃႈ ဢမ်ႇလီ ဢမ်ႇလီၶႃႈ ပႅတ်ႈႁႂ်ႈ။ 896339566 ဢၼ်ၼႆႉလီၶႃႈ။ 826235429 ဢၼ်ၼႆႉၵေႃႈလီ။ 948964866 ဢၼ်ၼႆႉၵေႃႈလီ။ 993688921 ၼႃႇ 21 ၼႆႉ ပိူၼ်ႈႁၵ်ႉၶႃႈ ဢမ်ႇလီ။ 6177120 671 ဢၼ်ၼႆႉဢမ်ႇလီ။ မၼ်းမီး 67 ၼႃႇ ပေႃးမီး 67 76 ၼႆႉ ယႃႇပေၸႂ်ႉ မၼ်းဢမ်ႇလီ။ 9922427074 ဢၼ်ၼႆႉဢမ်ႇလီ 70 ၼႆႉဢမ်ႇလီ။ 9117244250 ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ သုၼ်မီးတင်းပၢႆ။ မၼ်းဝႆးၼႃႇ ၶိုၼ်ႈၵႂႃႇဝႆးၼႃႇ ဢၢၼ်ႇတၼ်း။ ပေႃးတေဢၢၼ်ႇ မၼ်းပေႃးၶိုၼ်ႈၵႂႃႇတိၵ်းတိၵ်းၼေႃႈ။ 965479661 ဢၼ်ၼၼ်ႉလီၶႃႈ။ 9771861397 ဢၼ်ၼၼ်ႉဢမ်ႇလီ ဢမ်ႇလီ၊ 18 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ။ 990274344 ဢၼ်ၼၼ်ႉဢမ်ႇလီ၊ 02 20 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ။ 990327534 ဢၼ်ၼၼ်ႉဢမ်ႇလီၶႃႈ။ 9925300609 ဢၼ်ၼၼ်ႉဢမ်ႇလီၶႃႈ ဢမ်ႇလီ။ 992 ၼႃႇ ဢူဝ်ႈ ဢမ်ႇတၼ်းဢၢၼ်ႇတၼ်း ၶိုၼ်ႈၵႂႃႇဝႆးၼႃႇ။ 946569336 ဢၼ်ၼႆႉလီၶႃႈ။ 947382921 21 ၼၼ်ႉဢမ်ႇလီ။ 846142829 ဢၼ်ၼႆႉလီၶႃႈ။ 40059662 ၼႃႇ ဢမ်ႇလီၶႃႈ ဢမ်ႇလီ။ ဢဝ်ပႅတ်ႈဢႃႇ။ 88344177 ဢၼ်ၼႆႉ ငိုၼ်း မီးငိုၼ်း မၼ်းမီးငိုၼ်းၼႃႇ မီးငိုၼ်း။ 875195933 ဢၼ်ၼႆႉလႆႈၶႃႈ။ 949721 ဢၼ်ၼႆႉဢမ်ႇလီ။ 84614282829 ဢၼ်ၼႆႉလီၶႃႈ။ 9403764363 ဢၼ်ၼႆႉဢမ်ႇလီ။ 37 73 ၼႆႉဢမ်ႇလီ။ 67 76 ၵေႃႈဢမ်ႇလီ။ 9401790152 ဢၼ်ၼႆႉၵေႃႈဢမ်ႇလီၶႃႈ ဢမ်ႇလီၶႃႈ ဢမ်ႇလီ။ 987935270 ဢၼ်ၼႆႉၵေႃႈဢမ်ႇလီၶႃႈ။ 27 ၵေႃႈဢမ်ႇလီ၊ 70 ၵေႃႈဢမ်ႇလီ။ 846142829 ဢၼ်ၼႆႉလႄႈ ၸႂ်ႈလႄႈၶႃႈ ၸႂ်ႈလႄႈ။ 947382921 မၼ်းဢမ်ႇလီၶႃႈ။ 73 37 ၼႆႉဢမ်ႇလီ၊ 21 12 ၵေႃႈဢမ်ႇလီၶႃႈ။ သုၼ် ၼႆႉ တေႁိုဝ်တၼ်းတူၺ်းဢႃႈ ပေႃးၶိုၼ်ႈမႃးၼမ်ၼႆ ၼႆႉ ဝႆးၼႃႇ ၵႂႃႇတိၵ်းတိၵ်းဢႃႈ ႁေႃးဢမ်ႇတၼ်းဢႃႈ ဢၢၼ်ႇမၼ်းဢမ်ႇတၼ်းဢႃႈၼေႃႈ။ 9458338867 ဢၼ်ၼႆႉဢမ်ႇလီၶႃႈ ဢမ်ႇလီ၊ 67 ၼႆႉဢမ်ႇလီ။ 846142829 ဢၼ်ၼႆႉၶႅမ်ႉမႃးၶႃႈၼေႃႈ။ 9427318628 ဢၼ်ၼႆႉဢမ်ႇလီ၊ 3118 ၼႆႉဢမ်ႇလီ။ 949721868 ဢၼ်ၼႆႉဢမ်ႇလီၶႃႈ၊ 18 ၵေႃႈဢမ်ႇလီ၊ 21 ၵေႃႈဢမ်ႇလီ။ 846142829 ဢၼ်ၼႆႉမီးငိုၼ်းၼမ်ဢိူဝ်ႈ၊ 428 ၼႆႉမီးငိုၼ်းၼမ်ၸႃႉၼႃႇ။ 428 328 ၼႆႉမီးငိုၼ်းၼမ်ၸႃႉ။ 846 ၼၼ်ႉၼႃႇ ၼႆႉ 448655264 ဢၼ်ၼႆႉလီ။ 823874169 ဢၼ်ၼႆႉလီ။ 619124687 ဢၼ်ၼႆႉၵေႃႈလီၶႃႈ။ 958536766 ဢမ်ႇလီၶႃႈ။ 67 76 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 84614242829 ဢၼ်ၼႆႉလီၶႃႈ။ သုၼ် ၵၼ်တေႃႇၶႃႈၼေႃႈ မၼ်းၶိုၼ်ႈဝႆးၼႃႇ ဢၢၼ်ႇတၼ်းၶႃႈ မၼ်းတၼ်းဢၢၼ်ႇၶႃႈ ဢၢၼ်ႇတၼ်းယဝ်ႉ မၼ်းၵေႃႈၶိုၼ်ႈၵႂႃႇတီႈၼႆႈ 9968846 377 ဢၼ်ၼႆႉဢမ်ႇလီ 37 ၼႆႉဢမ်ႇလီ ဢဝ်ပႅတ်ႈဢႃႈ။ ဢၼ်လီမၼ်းၶႃႈလူး တူဝ်သင်ၶႃႈ ဢၼ်လီမၼ်းႁႃႉ 789 7899 7891 7892 7893 7894 8789 87891 87892၊ 87893၊ 87894၊ 87895၊ 87896၊ 87897၊ 87898၊ 87899 ၼႃႇ။ ဢၼ်ၼႆႉလီ 82891၊ 82892၊ 82893၊ 82894၊ 82895၊ 82896၊ 82897၊ 82898၊ 82899 ဢၼ်ၼႆႉလီၼႃႇ။ လိူဝ်သေၼၼ်ႉၵေႃႈ 5665၊ 4664၊ 3663၊ 2992၊ 9669 ၸိူဝ်းၼႆႉ တူဝ်လီၶႃႈၼေႃႈ။ ပေႃးသူထၢမ်မႃးၼႂ်းၸိူင်ႉၼႆတႄႉ ၼိုင်ႈၶႅၼ်းမၼ်းဢၢၼ်ႇတၼ်းၼႃႇ။ ထၢမ်မႃးၼႂ်းလၢႆးလႄႈ ထၢမ်မႃးၼႂ်းလၢႆး ၶဝ်ႈၼႂ်းလၢႆး ပေႃးသႂ်ႇထၢမ်မႃးလႄႈ တူဝ်လီပဵၼ်ၸိူင်ႉလႂ် တူဝ်ဢၼ်ဢမ်ႇလီပဵၼ်ၸိူင်ႉလႂ်ၼႆ ပေႃးသႂ်ႇတေသူင်ႇပၼ်။ သူၵေႃႈထၢမ်မႃးၼႂ်းလၢႆးၵႃႈ ဢၼ်ၼႆႉမၼ်းၸၢင်ႈထၢမ်ၵၼ်ၼႆ။ ပေႃးသူထၢမ်ၼႆ ပီႈၼွင်ႉတင်းၼမ် မၼ်းတၼ်းလႆႈႁေႃးၼႃႇ။ ၵုမ်ႇၵႃႈတွပ်ႇပၼ်သူၵေႃႉလဵဝ်ၵူၺ်း ၶိင်ႇသဵင်ႈၵၼ် သဵင်ႈၵႂႃႇထႅင်ႈၼႃႇ။ ထၢမ်မႃးၼႂ်းလၢႆးၼႃႇ ၶဝ်ႈၼႂ်းလၢႆးမႃး 925 999 5382 ဢၼ်ၼၼ်ႉလီၶႃႈ။ 926 525 6164 ဢၼ်ၼၼ်ႉလီဢႃႈ။ 942 6090 192 ဢၼ်ၼၼ်ႉဢမ်ႇလီ၊ 60 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ။ 9260039928 ၼႃႇ၊ 60 ဢမ်ႇလီ၊ 60 ဢမ်ႇလီ၊ 00 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ။ 947 727 7195 ၼႃႇ၊ 27 72 ၼႆႉ မၼ်းမီးငိုၼ်းၶႃႈ။ 926 525 6164 ဢၼ်ၼႆႉလီၶႃႈ။ 613 804 176 ဢမ်ႇလီၶႃႈ ဢမ်ႇလီ။ 946 27 448 ဢၼ်ၼႆႉဢမ်ႇလီၶႃႈ၊ 27 ဢမ်ႇလီ။ 965 479 661 ဢၼ်ၼႆႉလီၶႃႈ။ 094 405 6417 ဢၼ်ၼႆႉဢမ်ႇလီ ဢမ်ႇလီ။ 40 မၼ်းမီးငိုၼ်းၶႃႈ၊ 405 56417 ၼႃႇ ဢမ်ႇမီးငိုၼ်း။ ဢၼ်ၼႆႉလူဝ်ႇႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈၼေႃႈ။ 851 3080 45 ၼႃႇ၊ 30 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ၊ ႁႃမႂ်ႇၶႃႈ။ 859 229417 ဢၼ်ၼႆႉလီၶႃႈ။ 9799 43664 ဢၼ်ၼႆႉလီဢႃႈ။ 9915 29287 ဢၼ်ၼႆႉၵေႃႈလီယူႇၶႃႈ။ သီႇ ၸႂ်ႈလႃႈၼေႃႈ။ 994 325 498 ၼႆႉၵေႃႈလီယူႇၶႃႈ။ 85380 2564 ဢၼ်ၼႆႉဢမ်ႇလီ သုၼ်ၼမ်ၼႃႇ။ ပေႃးတီႈဢၼ်လီၼႆႉ သုၼ်တေလႆႈမီးတူဝ်လဵဝ်ၵူၺ်းၼႃႇ။ သုၼ်ၵေႃႈမီးတူဝ်လဵဝ် တူဝ်ၵေႃႈတင်းၼႂ်းၵေႃႈမႅၼ်ႈၵၼ် ၸိူင်ႉၼၼ် ဢၼ်လီ။ 949 303710 ဢၼ်ၼႆႉဢမ်ႇလီ။ 37 73 ၵေႃႈၺႃးၽေး၊ 10 01 ၵေႃႈပဵၼ်ယေႃးၵႃႇ၊ 03 ၵေႃႈပဵၼ်ယေႃးၵႃႇၼႃႇ ဢမ်ႇလီၶႃႈ။ 618 395 272 ဢၼ်ၼႆႉၵေႃႈဢမ်ႇလီၶႃႈ။ 18 81 ၵေႃႈဢမ်ႇလီ၊ 72 27 ၵေႃႈဢမ်ႇလီ။ 649 411 714 ဢၼ်ၼႆႉတႄႉလီယူႇၶႃႈ။ 82 28 လီၶႃႈ။ 635 202 663 ဢၼ်ၼႆႉဢမ်ႇလီ ဢမ်ႇလီ။ 613 30 4176 ဢမ်ႇလီၶႃႈ၊ 76 67 ဢမ်ႇလီ။ 99673 83613 ဢၼ်ၼႆႉဢမ်ႇလီ၊ 67 76 ၼႆႉ မူၺ်ႉလူင်ၶႃႈ။ 992 432595 ၼႃႇ ဢၼ်ၼႆႉလီၶႃႈ။ ဢေႃႈၶႃႈ ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈၼေႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မိူဝ်ႈၼႆႉ လိုဝ်ႈၵွၼ်ႇၼႃႇ။ မိူဝ်ႈၽုၵ်ႈမိူဝ်ႈႁိုဝ်း မီးၶၢဝ်းယၢမ်း တူဝ်တၼ်းၵေႃႈ မႃးလၢတ်ႈတေႃႇၵၼ်ထႅင်ႈၶႃႈၼေႃႈ။ ထၢမ်မႃးၵေႃႈ တွပ်ႇႁႂ်ႈၵွၼ်ႇၼႃႇ။ 400 59662 ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 946298645 ဢၼ်ၼၼ်ႉလီ။ 991358906 ဢၼ်ၼၼ်ႉဢမ်ႇလီ။ 81169682 ဢၼ်ၼၼ်ႉဢမ်ႇလီၶႃႈ ဢမ်ႇလီ။ 8118 ၼႆႉ မၼ်းၺႃးလႅၼ်ၼႃႇ။ 993834952 ဢၼ်ၼႆႉလီၶႃႈၼႃႇ။ လီၶႃႈၼေႃႈ။ မႂ်ႇသုင်ၶႃႈ။ မႃးထိုင်ၵေႃႈ 992926917 ဢၼ်ၼႆႉလီၶႃႈ။ 994319395 ၸၢႆးၼု လႆႈယူႇၶႃႈ။ ၵူၼ်းၸၢႆးၸႂ်ႉလႆႈၼႃႇ။ ပေႃးပဵၼ်ၵူၼ်းယိင်းတႄႉ ဢမ်ႇလႆႈ၊ ၵူၼ်းၸၢႆးၸႂ်ႉလႆႈ။ ဢေႃႈၶႃႈ ၶွပ်ႈၶုၼ်း။ တဵၵ်းၼိဝ်ႉမိုဝ်းပၼ် ႁူမ်ႈၼိဝ်ႉမိုဝ်းပၼ်ၼႆႉၼႃႇ။ ႁႂ်ႈပိူၼ်ႈတူၺ်းႁၢင်ႈလီဝႆႉ။ 620973890 ဢၼ်ၼႆႉဢမ်ႇလီ၊ 20 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈၼေႃႈ။ 629286255 ဢၼ်ၼႆႉလီဢႃႈ။ 617120671 ဢၼ်ၼႆႉဢမ်ႇလီ ဢမ်ႇလီၶႃႈ ဢဝ်ပႅတ်ႈဢႃႈ။ ထၢမ်မႃးၼႂ်းလၢႆးဢႃႈ ထၢမ်ၼႂ်းလၢႆး။ ပေႃးထၢမ်တၢင်းၼႃႈၼႆႉ ပေႃးႁဝ်းလၢတ်ႈၼႆ မၼ်းတေသဵင်ႈဝေးလႃးၵႂႃႇတိၵ်းတိၵ်းၼႃႇ။ တူၺ်းထၢမ်ၼႂ်းလၢႆးမႃး။ 627573104 ဢၼ်ၼႃႇ ဢမ်ႇလီၶႃႈ။ 814868462 ဢၼ်ၼႆႉလီၶႃႈၼႃႇ။ 895948645 ဢၼ်ၼႆႉလီၶႃႈၼႃႇ။ 627963696 ၼႃႇ။ မၼ်းမီး 27 ဢႃႈ၊ ပေႃးမီး 27 ၼႆႉ မီးငိုၼ်း။ 914439938 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 899665416 ဢၼ်ၼႆႉလီၶႃႈ လီၶႃႈ။ 857064359 ဢၼ်ၼႃႇ 70 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈလႃႈ။ 70 07 ၼႆႉဢမ်ႇလီ။ 859229417 လႆႈၶႃႈ ၸႂ်ႉလႆႈၶႃႈၼႃႇ ၼႃႇ ၸႂ်ႉလႆႈၶႃႈ။ 627904256 ၼႃႇ ၸၢႆးတီႉၼႃႇ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 898520611 ဢၼ်ၼႆႉဢမ်ႇလီ 20 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇ။ 629047282 ၼႃႇ ဢၼ်ၼႆႉ 72 ၼႆႉ မၼ်းမီးငိုၼ်းၶႃႈ။ မႂ်ႇသုင်ၶႃႈ ပီႈၼွင်ႉၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၵႃႈၼႆႉၵွၼ်ႇ ၶၢဝ်းယၢမ်းလႆႈ 1 ၸူဝ်ႈမူင်းၶႃႈ တဵမ် 1 ၸူဝ်ႈမူင်း။ ဝၼ်းၽုၵ်ႈဝၼ်းႁိုဝ်း ပေႃးမီးၶၢဝ်းယၢမ်းၵေႃႈ မႃးလၢတ်ႈတေႃႇၵၼ်ထႅင်ႈ တူၺ်းပၼ်မၢႆတူဝ်ၼပ်ႉၼေႃႈ တူၺ်းတူဝ်ၼပ်ႉပၼ်ထႅင်ႈၼႃႇ။ မိူဝ်ႈၼႆႉၵေႃႈ လိုဝ်ႈၵႃႈၼႆႉၵွၼ်ႇၼႃႇ။ ၵွႆႈႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ ထၢမ်မႃးထႅင်ႈသွင်ၵေႃႉၵေႃႈ လၢတ်ႈတေႃႇပၼ် ဢၼ်ၼႃႇပိူၼ်ႈ။ 814868462 ဢၼ်ၼႆႉလီၶႃႈ။ 627963696 ၼႃႇ မၼ်းမီး 27 ဢိူဝ်ႈ ၸႂ်ႉလႆႈၶႃႈ။ 27 ၼႆႉ မၼ်းမီးငိုၼ်းၵႄႈ ၸႂ်ႉလႆႈၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ 807915807 ဢၼ်ၼႆႉဢမ်ႇလီၶႃႈ။ 07 70 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 07 70 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ ပဵၼ်ယေႃးၵႃႇၶႃႈၼႃႇ။ 86387 78246 ဢၼ်ၼႆႉလီၶႃႈ။ ဢၼ်ၼႆႉမီးငိုၼ်းၼမ်ဢိူဝ်ႈ။ 782 ၼႆႉမီးငိုၼ်းၼမ်ၸႃႉ၊ 824 ၵေႃႈမီးငိုၼ်းၼမ်ဢေႃႈ။ ဢၼ်ၼႆႉမီးငိုၼ်းၼမ်ၸႃႉၼႆႉ။ ယႃႇလိုမ်းဝၼ်းႁဝ်းႁၵ်ႉၵၼ်ဝႃႈၸိုင်ၼႃႇ။ ဢၼ်ၼႆႉမီးငိုၼ်းၼမ်ဢေႃႈ။ 787 ၵေႃႈပဵၼ်သထေး၊ 782 ၵေႃႈမီးငိုၼ်းၼမ်၊ 824 ၵေႃႈမီးငိုၼ်းၼမ်။ ဢၼ်ၼႆႉၶႅမ်ႉၵႅၼ်ႇၼႆႉ။ 9449997777 လႄႈၵေႃႈ 789 ဢိူဝ်ႈ ၶႅမ်ႉဢႃႈ။ ဢၼ်ၼႆႉၵေႃႈလီၶႃႈ။ သထေးလူင်ဢၼ်ၼႆႉ သထေးလူင်ၵေႃႈၼႆႉၼႃႇ ပဵၼ်သထေးလူင်ၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။